မႂ်းၵေႃႈ မႂ်းၵူၼ်းၶႂ်ႈၸႅၵ်ႇဢူဝ်ႈ၊ မႂ်းမီးႁူႁူမ်ႇထွမ်ႇသဵင် ၶႂ်ႈမႄးထႅင်ႈၵႂၢမ်းၼမ် ပွင်ႇသလမ်ႇ ၸိူင်ႉၼႆဢႃႈ။ တေႃးသမႂ်း ယႃႇႁဵတ်းၵႃႈႁိုဝ်ဢႃႈ၊ မႂ်းတေႃးသၵေႃႈ တေႃးၵူၺ်းၵွၼ်ႇမႂ်း။ ဢၢႆႈၸဵပ်းဢႃႈ။ ပေႃးဝႃႈ တေႃးသမႂ်း သူပ်းၵေႃႈ သူၺ်ႇသူၺ်ႇၶိုၼ်းၼႆ မႂ်းၵေႃႈ မႂ်းၸင်ႇလႆႈမႃး ၶႂ်ႈလႃႇမႃး ဢႃႇၵႃႇမႃး သၢမ်ၸႅင်ႇၼႆႉ ၵဝ်လၢတ်ႈမႅင်ႇမႂ်း ပေႃးဢမ်ႇထွမ်ႇၵႂၢမ်းၵဝ် ပေႃးဢမ်ႇဢဝ်ႁႂ်ႈၶေႃးၼႆႉ လွၵ်ႇၶဝ်လွၵ်ႇၼႆႉ တၢႆၶူမ်လိၵ်ႈၵိၵ်ႈႁေ မီးဢီႈသင်တႄႉမႂ်းၼႆႉဢႃႈ။ ပေႃးမၼ်းၸႅၵ်ႇၵေႃႈ လႆႈၸႅၵ်ႇယူႇၵမ်း။ မဵဝ်းလီၸႅၵ်ႇၵေႃႈ ၸႅၵ်ႇၼွၵ်ႈ ၸိူင်ႉသထေး မဵဝ်းလီၸႅၵ်ႇၵေႃႈ မၼ်းၼိုင်ႈၸဝ်ႈဝႃႈ မႅင်ႇဢၼ်ၵေႃႉတူဝ်တူဝ်ၼၼ်ႉၼႃႇ သူဝႃႈ မႅင်ႇၵေႃႉတူဝ်ၵေႃႉတူဝ် ဝူဝ်းလၢႆးမီးတူဝ်ၵေႃႈ သူလႆႈမႅင်ႇၵေႃႉၽၢၵ်ႇ။ ဝူဝ်းလႅင်မီးတူဝ်ၵေႃႈ မႅင်ႇၵေႃႉၽၢၵ်ႇ။ သဝ်ႁိူၼ်း ၽႃႁိူၼ်းၼႆႉၵေႃႈ ၸႅၵ်ႇမၼ်းမူတ်း။ ႁၢပ်ႇဢွၼ်ၵၼ်ႁဵတ်း ႁၢပ်ႇဢွၼ်ႁႃၵွႆးႁိုဝ်။ မၼ်းၸႂ်သုမ်းသၢမ်ပိူၼ်ႈလူး ၸႅၵ်ႇၸိူင်ႉၼၼ် ၸိူင်ႉသထေး။ ၸမ်ၸႂ်ႁဵတ်းမႂ်ႇမႂ်ႇမေႃႈ လၢႆးမႂ်ႇမေႃႈ။ ၵဝ်ၵေႃႈမီးမႂ်ႇယိူင်း မႂ်းၵေႃႈလူဝ်ႇၽူဝ်မႂ်ႇယိူင်း တေၵူၼ်းလၢႆးမႂ်ႇ။ မၼ်းၸႅၵ်ႇလႃႈ ၵမ်းၵေႃႈတေႁႅမ်ယူႇၼႃႇ ၵမ်းၼိုင်ႈ။ ၵဝ်တေပိၵ်ႉမႂ်းၵမ်းၼိုင်ႈ မၼ်းၸႅၵ်ႇလႃႈ။ ၵမ်းၵွၼ်ႇလႄႈ ၵမ်းၵွၼ်ႇလႄႈ။ ႁဝ်းၼႆႉ ပေႃးလႆႈၸႂ်လမ်မႃးၼႆႉ ႁဝ်းပၼ်မူႇၸူဝ်ႈၶႂ်ႈႁူႉ ႁဝ်းဝႃႈ ႁိုဝ်ၵွႆးၵေႃႈ ႁဝ်းပေႃးလိုမ်းယဝ်ႉ။ မဵဝ်းၼႆႉ ပိူၼ်ႈလၢတ်ႈပၼ်ႁဝ်းထွမ်ႇၵႂႃႇ ယႃႇပေဝႆႉၸႂ်သွမ်ႇၸႂ်လမ်ၼႃႇ ၽႅဝ်ၵႂႃႇမိူဝ်းၵႂႃႇ။ ၼင်ႈၸမ်ၵၼ်ၼႆႉ သၢမ်ႁူၶဝ်ႇ ၼီႈသီႇႁူၶဝ်ႇ တူၺ်းမႄႈလီငၢမ်းငၢမ်း လၢတ်ႈပၼ်ၵၼ် ႁဵတ်းသင်လႄႈမၼ်းမႃး ႁဵတ်းလႄႈမၼ်းၽႅဝ် သူဢဝ်မႃး သူလၵ်ႉမႃး သူသိုဝ်ႉမႃး ပိူၼ်ႈၶၢႆပၼ်သူႁႃႉ။ မႄႈယိင်းၵေႃႉၼႆႉ ႁဵတ်းၸိူင်ႉႁိုဝ် ႁဵတ်းလႄႈဢဝ်မႃးၼႆႉ ပိူၼ်ႈလၢတ်ႈတႄႉၼႃႇ လီလီငၢမ်းငၢမ်းၽႄႈလႄႈ ၵဝ်ဢဝ်မႃးႁဵတ်းမေးၵဝ် မိူဝ်ႈၼၼ်ႉၼၼ်ႉ တွင်ႈၸႂ်လမ်ၵႂႃႇ ၼႆလႄႈလူး ဝႆႉလၢတ်ႈပၼ် ပေႃးသုတ်းငဝ်ႈသုတ်းပၢႆၼႆႉ ၸႂ်လမ်ပၼ်ၵူၼ်းတဵမ်တၢႆၼႆႉ ႁဵတ်းၸိူင်ႉၼႆဢႃႈ။ တၢင်းၼၼ်ႉတႄႉၵေႃႈ မၼ်းၸဝ်ႈဝႃႈ မႄႈယိင်းဝႃႈ သူဝႃႈ ပေႃးဝႃႈ လူင်းၸႂ်လမ်ပေႃႇမႃးၵေႃႈ တၼ်းဝႃႈ ႁိုဝ် တေၵႂႃႇတၼ်းႁူႉၵဝ်လႃႈ။ တၢင်းတႄႉၼၼ်ႉၵေႃႈ ပေႃးသူၶႂ်ႈၸႂ်တေႃႇႁဝ်းၵေႃႈ သူဝႃႈ ႁဝ်းတႄႉ ဢမ်ႇၼၼ် ႁဝ်းတႄႉ ႁဝ်းတႄႉ ၵိၼ်ၶဝ်ႈပႂ်ႉဝၼ်းတၢႆၼင်ႇတႃႇ တၢႆလႄႈ တႃႇတၢႆလႄႈ ဢူၺ်း ပေႃးတၢႆလႆႈႁၢမ်ႈပႅတ်ႈဢဝ် 2-3 ဝၼ်း တၼ်းၶုၵ်းၸႂ်လႆႈၵၼ်ၵေႃႈ ပေႃးယၢပ်ႇၵႃႈႁိုဝ် ပႅတ်ႈၵၼ်လိပ်းၼႆႉ ၵေႃႈမၼ်းမဵဝ်းၼၼ်ႉၵေႃႈ လူဝ်ႇတႅၵ်ႇ ၼၼ်ႉၼႆႉၵေႃႈ လူဝ်ႇတႅၵ်ႇဝႃႈ ၸႂ်ၶႅၵ်ႇယၢပ်ႇ ပေႃးပဵၼ်ၸၼ်ၼႆဢေႃႈ။ ဢူၺ်း တႃႇပႅတ်ႈၵၼ်မိူဝ်ႈတၢႆၼႆႉ တႄႉတၢင်ႇၶႄႉလၢႆႁၢင်ႈဝႃႈ ပႅတ်ႈၵၼ်မိူဝ်ႈလိပ်းၼႆႉ မၼ်းယၢပ်ႇထူပ်းယၢပ်ႇပၢၵ်ႇၵႃႈၽႅဝ်။ ဢူၺ်း ၸိူင်ႉၼႆ ၸႂ်လမ်ၼႆႉ။ ဢေႃႈ သူၸဝ်ႈႁွင်ႉႁွင်ႉႁႆႈႁႆႈယူႇႁႃႉ၊ သူၸဝ်ႈၵေႃႈဝႃႈမဵဝ်းယူႇ မဵဝ်းယူႇႁႃႉ။ ႁၢမ်ႈပွင်ႇ ႁၢမ်ႈပွင်ႇ ဢမ်ႇပွင်ႇႁင်းၽႂ် မၼ်းပွင်ႇႁင်းၽႂ် ၵဝ်ၼႆႉငိူဝ်ႈၼႃႇ။ တေလဵင်ႉၵၼ်လႄႈ တေလဵင်ႉၵၼ်လႄႈ။ ပေႃးသူၶႂ်ႈလဵင်ႉ ႁဝ်းၵေႃႈႁဵတ်းၵိၼ်ၵွႆး။ ၸႂ်ႈ။ ဢေႃႈ ၶဝ်ပႃးၸႂ်ႁဵတ်းၵေႃႈ တေလႆႈႁဵတ်းဢေႃႈၶႃႈ၊ ပႃးဢမ်ႇႁဵတ်းၵေႃႈ ဢမ်ႇလႆႈႁဵတ်းၶႃႈ။ တေႁဵတ်းၼွၼ်းလႂ်လႃႇ ၶမ်ႈၼႆႉ၊ ပေႃးၼၼ် ဢေႈ လၢတ်ႈပၼ်လူး ၼၢႆးသထေး။ ၼွၼ်းၼႂ်းႁိူၼ်းၼေႃႈ၊ ၶိုၼ်းၼွၼ်းၼႂ်းႁိူၼ်းၵေႃႈ တေၵေႃႈၼွၼ်းၼႃႇ။ သူၸႂ်လမ်ႁူဝ်တိၵ်းတိၵ်းၵၼ်ၼႆ။ ၸႂ်လမ် ၸႂ်လမ်၊ ၶဝ်ၸႂ်လီၼႃႇဝႃႈ။ ၼၢင်းလႆႈၼွၼ်းယဝ်ႉလႃႇ ၼၢင်း မိူဝ်ႈၼႆႉ။ ဢေႃႈ ဢဝ်ပေႃႈလူင်ဝႃႈၶႃႈလႃႈ၊ ဢၼ်ၶႃႈၵေႃႈ တႄႉယၢၵ်ႈမႃးႁႃတီႈဝၢင်း ပႆတၢင်းႁႃတီႈလီဝႆႉၶႃႈ။ ဢဝ်ၼွၼ်းလႂ်ၵေႃႈ ၶႃႈဢမ်ႇၶွင်လူၶႃႈ။ မႃးထၢင်ႇၸႂ်လုၵ်ႈၸႂ်မေးၵၼ် မႄႈမႃးၵေႃႈ ၸႂ်ႉၼၼ်ႉသေ ႁဵတ်းၶဝ်ႈၼေႃႈ။ ၼႆႉၼႃႇ ၸႂ်ႈၶႂ်ႈႁႂ်ႈၼွၼ်းသေ ႁဵတ်းၶဝ်ႈဝႃႈ ၼႃႇ ၼၢင်းလႄႈဝႃႈ။ ဢေႃႈ ၼွၼ်းတႃႇလၢင်ႇၵေႃႈ ၸူမ်းၶႃႈ၊ ၼွၼ်းသေ ႁဵတ်းၶဝ်ႈၵေႃႈ လီၶႃႈယဝ်ႉ။ ၵဝ်တေၵႂႃႇပတ်ႉပၼ်ၵၼ်ၼၼ်ႉ တီႈသထေးလူင်းၵႂႃႇၵေႃႈ မႃးပတ်ႉၸႅတ်ႈ ၸႅတ်ႈၶိုၼ်းၶဝ်ႈပၼ် ၸႅတ်ႈၸင်ႇပၼ်။ ၸူဝ်ႈၵႂႃႇလႆႈၽူဝ်ၼႆႉ ၵိၼ်ၵၼ်ၼႆၵႂႃႇ ႁႂ်ႈႁိုဝ် ဢဝ်လူင်းၵႂႃႇတႄႉမႆႈ ၼၼ်ႉၵေႃႈယူႇ သေၶဝ် ၼၢႆးသထေး ယုမ်ႉမႃးဢိတ်းၼိုင်ႈ ၼႃႈမိုဝ်းပၢင်ႇၵႂႃႇတႄႉၼေႃႈ။ သူမေႃမႃးႁဵတ်းမေးသူတႄႉၼၼ်ႉၼႃႇ။ ၵဝ်မေႃႁဵတ်း။ ဢေႃႈ ယင်းသူဢမ်ႇၶႂ်ႈပၼ်ႁဵတ်းၵၢၼ်ၼႃႇ။ မၼ်းၼႆႉ လုင်းၶုၼ်ႁေႃၶမ်း မိူဝ်းၼႃႈမႃး ယႃႇလႆႈၵိၼ်ၵုင်ႇၵိၼ်မုၼ်ၶဝ်။ ဢေႃႈ သူဢမ်ႇပၼ်ႁဵတ်းၵၢၼ်လႄႈ ပေႃႈယဝ်ႉ။ ပၼ်ႁဵတ်းလႄႈ ပေႃႈ။ ဢေႃႈ ၸႃႉ။ သူၼႆႉ သူၸႂ်လမ်ၼႃႇၼႆႉ ဝႃႈပီႈလူင်ၵဝ်ႇ ၵဝ်ဝႃႈၵႃႈပဵၼ်ၼႆ။ မိူဝ်းၼႃႈမႃးၼႆႉ လီၵူဝ်ၸႃႉၼႆ။ ၸႃႉၼၼ်တႄႉၵေႃႈ လၢတ်ႈဢွၵ်ႇပၢၵ်ႇပဵၼ်လူမ်းၼင်ႇသူၵႂႃႇ လႆႈ။ ယူႇ ၼၢႆးသထေး တီႈသထေး ၶႃၶိုၼ်းလီၵၼ်မႃး ၵမ်းၼႆႉ ၼၢႆးသထေး ၵၼ်တင်ႈၼမ်ႉသၢႆးယႃႈယိူဝ်ႈၼႆႉ ၵၼ်မိူဝ်ႈၶဝ် မိူဝ်ႈၽၵ်းလိင်ႉၶူင် ၵမ်းၼႆႉ ၼၢႆးသထေးၵေႃႈ မေႃၼႃႇၵေႃႈလူး။ ၸူမ်း ပွမ်ၸႂ်ၼႆႉ သူၵေႃႈ ဢူဝ်း ၼေႃႈ သူၶႃႁဝ်းၵၢၼ်ၼႆႉ သူၵေႃႈယွမ်းႁႃႉၼႆႉ။ ယွမ်း။ ဢႅင်ႇ သူယွမ်းလႃႇ။ တေထိုင်သူၼႆႉ ႁဝ်းၵၢၼ်ၼႆႉ သူတေပီးလႃႇ။ ပီးၼေႃႈ။ ႁဵတ်းႁိုဝ်သူပီးလႃႇ။ ၶဝ်ၵိၼ်ၶဝ်ႈပႂ်ႉတႃသူလူး ပီးၼေႃႈ။ ႁိုဝ် ၸႂ်ႈ ပေႃးၼၼ် ပၼ်ၸႂ်လုၵ်ႈၸႂ်မေးသူ တီႈႁဝ်းၵေႃႈႁၵ်ႉသူလူး ႁဝ်းဝႃႈလဵၼ်ႈလူင်။ ၵူၺ်းၵႃႈ မီးၼႆႉ မၼ်းသုၵ်ႉဝႆႉၸႂ်ဝႆႉ သူဝႃႈ ယႃႇပေႁိတ်းၸႂ်ၼႃႇ။ သူၸၢႆးႁိုဝ် ၼႆႉလႆႈမႃးၵႃႈလႃႈသူ။ ၵိၼ်သၢၼ်လၢႆတၢင်ႇ 500 တၢင်ႇ ဢၼ်ၼႆႉၼေႃႈ တီႈမိူဝ်ႈၼႆႉၼၼ်ႉ တီႈမိူဝ်ႈၼႆႉ ၶမ်းလၢႆလၢႆ ၶူဝ်းၶၢႆၵၼ်ၵိုတ်းသင် ၵူၺ်းၵေႃႈ တၼ်းသိုဝ်ႉ ၶိုၼ်းႁၼ်ဝႆႉသိုဝ်ႉဝႆႉလူး။ ဢေႃႈ ဢတၢင်းငၢႆႈၶၢႆလီလႄႈ မိူင်းပိူၼ်ႈၼေႃႈ သူၼေႃႈ။ ဢၸႃႇတေႉ ၸူမ်း ယဝ်ႉ ၵမ်းၼႆႉ ပေႃးဝႃႈ မွၼ်းၼၢင်းမိူဝ်းသဝ်း တီႈဢၼ်ႁိူၼ်းၼႃးလူင် သထေးယေးၶဝ်ႈပီ တီႈယဝ်ႉ လႆႈဢၢမ်းထေႇၸႃႇ လႆႈသေ 7 ဝၼ်း ဝၢႆႇၽြႃးပၢၼ် ၽူႈတေမၢၼ်ႇယႃႇ ဢၢႆႈၼၼ်ႉ တုၵ်ႉၵတႃႇၼႆၵေႃႈ ယင်းၵႃႉၶၢႆၶိုၼ်းမႃးယဝ်ႉ။ ၼႃႇလႄႈ မိူဝ်ႈၼၼ်ႉ ဢၢႆႈပၢင်ႇဝၵ်ႉယၢင်ႇၵေႃႈ တၢင်းၽိုၼ်ႁႅင် တေၼႃႇဝႃႈ မၢၼ်ႇယႃႇမႃးႁိူၼ်းယဝ်ႉ။ ၽၢၵ်ႇယွၵ်ႇထွင်ႇ ဢယွင်ႇယၢၼ်ႇၸေႇ သုမ်ႉသွင်ဝၼ်းၼႃႇလႅင်း ဢၢႆႈၽၢႆႇဝႅင်ၵေႃႈ တၢင်းၽိုၼ်ၼၼ်ႉလူး ၸူဝ်ႈဝႃႈ ၸႃႉမႃးထိုင် လူင်သရထေး ၵႅၼ်ႇၵိၼ်ၸိုင် ယၢင်ႈၶၢႆမႃးဢိူဝ်ႈ။ ယဝ်ႉ ၵမ်းၼႆႉမႃးယဝ်ႉ ယဝ်ႉ ယဝ်ႉ။ မႄႈပႃႈ မႄႈပႃႈ။ ဢီႈသင်ဢႃႈ ဢီႈသင်ဢႃႈ။ ၽိုၼ်ၶႃႈ ၽိုၼ်ၶႃႈဢေႃႈ။ ၶႃႈမႃးၶၢႆၽိုၼ်ထႅင်ႈၶႃႈဢေႃႈ။ လီဢိူဝ်ႈ မႃးတူၺ်းၶႃႈလႄႈ။ ၵမ်းတၼ်းတူၺ်းပႃႈ ဢီႈသင်ပႃႈ ဢမ်ႇတၼ်းမႃးတူၺ်းၶႃႈလႃႈ။ ပႃႈဢမ်ႇတၼ်းတူၺ်းပႃႈ ပႃႈတူၵ်းတူၺ်းၼႃႈလုင်းသူဢိူဝ်ႈ။ ဢေႃႈ ပေႃႈလဵင်ႉဢဝ်မႃးၶႃႈ ပေႃႈလုင်းဢဝ်မႃးၶႃႈ။ မႃးယဝ်ႉဢႃႈ မႃးယဝ်ႉဢႃႈ။ ၶႃႈလႆႈမိူဝ်းတွၼ်ႈၶႃႈ ဢေႈ ပေႃးၼၼ် မွင်ၶိုၼ်းမိူဝ်း ၵႃႈၵႃႈၸႂ်လႄႈ ပုၼ်ႈမႃးၶႃႈ ၵႂႃႇလွတ်ႈမႃးယူႇၶႃႈၼေႃႈ ပေႃႈလုင်းၼေႃႈ။ ၵႂႃႇလွတ်ႈမႃးယူႇ ဢၢႆႈသၢင်ႇဢိူဝ်ႈ။ မႂ်းၶၢႆၽိုၼ်ႁူၵူႈဝၼ်းၼၼ်ႉၼႆႉ။ ဢေႃႈ ၶၢႆဢေႃႈ။ လႆႈဝၼ်းလႂ်ဢႃႈ။ မၢင်ဝၼ်းၵေႃႈလႆႈၼိုင်ႈပႄး မၢင်ဝၼ်းၵေႃႈလႆႈၼိုင်ႈမူၺ်းၼႆၶႃႈဢေႃႈ။ သမ်ႉပႆႇၵိၼ်ၶဝ်ႈၵိၼ်ၵိူဝ် ဢၼ်လီတႄႉ မီးၶႃႈၼေႃႈ ပေႃႈလုင်းၼေႃႈ။ ပေႃးၵႆႉတႅမ်ႈ ဢိုတ်းၵိၼ်ၼႆမႃး။ ၸႂ်ႈဢေႃႈ။ ပေႃႈလုင်းႁဝ်းၶဝ် ၵႃႈဝႃႈလႂ် ၽႅဝ်ဝႃႈလႂ်ပုၼ်ႉၶႃႈ။ ၽႅဝ်မိူင်းၽွင်းမႃးဝႃႈတီႈပုၼ်ႉၼေႃႈ။ ဢေႃႈ။ မိူင်းၽွင်းမႃးဝႃႈတီႈၼႆႉ ၵေႃႈမႃးႁူႉၸၵ်းဢႃႈ ၵေႃႈမႃးၼႆႉၵေႃႈဝႃႈ။ ဢေႃႈ ပဵၼ်မိူင်းၶႃႈၶဝ်ဢၼ်ၼၼ်ႉ မိူင်းၸႃႇတိၶႃႈၶဝ်ဢေႃႈ။ ဢေႃႈ မႂ်းၼႆႉပဵၼ်ၵူၼ်းမိူင်းၽွင်းမႃးဝႃႈတီႈၼေႃႈႁႃႉ။ ဢေႃႈ ၸႂ်ႈဢေႃႈ။ ႁဵတ်းၼႆ မႂ်းပၢႆႈမႃးလႃႇ။ ၶႃႈၼႆႉ မီးယႃႇၸဝူတ်ႈမူႉဢေႃႈ။ ယႃႇၸဝူတ်ႈမူႉၸိူင်ႉႁိုဝ်ဢႃႈ။ ၶုၼ်ႁေႃၶမ်း ဢၢင်ႈၽၼ်းၶႃႈတၢႆလႄႈ ၶႃႈလၵ်ႉလွတ်ႈလႆႈမႃးႁႃႉဢေႃႈ။ ႁဵတ်းၼႆ မႂ်းလၵ်ႉလွတ်ႈဢႃႈ။ မိူဝ်ႈတႄႇၸႃႉတႄႉ ၼၢင်းႁေႃၶမ်း ႁဵတ်းၵူတ်ႉတင်းၶႃႈဢေႃႈ။ ၵူၼ်းဢဝ်ၼင်မူၶႃႈႁႂ်ႈၼႆၶႃႈဢေႃႈ။ ၼၢင်းႁေႃၶမ်းၼႆႉ ၼၢင်းႁင်ဢႃႈ။ ၼၢင်းမွၵ်ႇတႃႉတႅင်းမူၺ်းၶႃႈဝႃႈ။ မၼ်းဢဝ်ၵႂႃႇတွင်သူင်ႇၶိုၼ်းမႃး ဢိူဝ်ႈ ၸိူင်ႉၼင်ႇၼၼ်ၼၼ်ႉ။ သူင်ႇၶႃႈဢေႃႈ။ ပေႃးလႆႈ 6 ဝၼ်းမႃးၼႆၵေႃႈ ပိူၼ်ႈလႆႈၽၼ်းၶႃႈတၢႆ မိူၼ်ၼင်ႇမိူဝ်ႈၽုၵ်ႈၼႆၵေႃႈ ၵၢင်ၶမ်ႈမႃး မၼ်းဢဝ်သူင်ႇၶႃႈလႄႈ မၼ်းၵေႃႈလၢတ်ႈပၼ်ၶႃႈၼႃႇၼေႃႈ ၵႆႉမႃးလဵၼ်ႈႁဝ်း ၵႆႉမႃးလဵၼ်ႈႁဝ်းၼႆ မၼ်းလၢတ်ႈပၼ်ၵူႈသင်ၵူႈမဵဝ်း။ ၶႃႈၵေႃႈမႃးဝူၼ်ႉတူၺ်းဢေႃႈ ၵၢၼ်ၼႂ်းလေႃးၵႃႉလႄႈ ပေႃးပိူၼ်ႈႁဵတ်းၸၢင်ႈႁဝ်းၵေႃႈ ၵမ်းၵွႆး ဢမ်ႇလူဝ်ႇလုၵ်ႈယိင်းၶုၼ်ႁေႃၶမ်း ၸၢင်ႈလၵ်ႉထိုင်ၼင်ႇၼႆ ဝႃႈၼႆလႄႈ ၶႃႈၵေႃႈမႃးဝူၼ်ႉတူၺ်း ၵူၼ်းၼႂ်းၸၢတ်ႈၼႆႉ ယူႇႁွင်ႈမီးၼႆ ၼႆႉၵူၼ်းၽၢၼ်ၼႆႉ မိူင်းၸၢတ်ႈတီႈၵေႃႈ မိူၼ်ၼင်ႇသိုဝ်ႈၵၼ်ၼၼ်ႉၼေႃႈ။ ၶႃႈၵေႃႈတွင်းဝႃႈ ပဵၼ်ၵူၼ်းလိူဝ်ၵမ်း ယႃႇၸႂ်ႉဝူၼ်ႉမိူဝ်ႈလႆႈပၢႆႈ မႃးယူႇထွင်ႇ မႃးယူႇမိူင်းၼႆႉၵူၺ်း။ ၶႃႈၵေႃႈလႆႈၶိုၼ်းတူၵ်းထွင်ႇၼႂ်းမိူင်းၼၼ်ႉ ၼၼ်ႉၵေႃႈ ၵူၼ်းၽၼ်းတၢႆလႄႈ ၶႃႈၵေႃႈလႆႈပၢႆႈၶၢမ်ႈႁူၺ်ႈၶၢမ်ႈလွႆမႃး ၼႂ်းမိူင်းၼႆႉၶႃႈဢေႃႈ။ ၸၢင်ႈဝႃႈတႄႉမႃး ၼၢင်းမွၵ်ႇတႃႉတႅင်းမူၺ်းၼႆႉ ပဵၼ်သၢဝ်ႁႃႉ ပဵၼ်မႄႈႁိူၼ်းၼႃႇ။ ဢေႃႈ ၼၢင်းမွၵ်ႇတႃႉတႅင်းမူၺ်းၼႆႉ ပဵၼ်သၢဝ်ဢေႃႈ။ မႂ်းမိူဝ်းလႄႇၼႃႇ မိူဝ်ႈမႂ်းမီးၸိုင်ႈၼင်ႇၼၼ်ၼၼ်ႉ။ ၶႃႈမိူဝ်းလႄႇ မၼ်း 3 ၶိုၼ်း 4 ၶမ်ႈၵေႃႈဢေႃႈ။ တေမႂ်းလႆႈၼွၼ်းလူၺ်ႈႁိုဝ်။ ဢၼ်တူဝ်တႄႉလႆႈၼွၼ်းၶႃႈ ဢၼ်မၢၵ်ႇတႃတႄႉလႆႈၼွၼ်းဢေႃႈ။ ဢၼ်မၢၵ်ႇတႃတႄႉၼွၼ်းလူၺ်ႈၼၢင်းၵူႈၶိုၼ်းၶႃႈယဝ်ႉ။ ၵူၺ်းတူဝ်ၶႃႈၸဝ်ႈၶဝ်တႄႉ ဢမ်ႇၶႂ်ႈလႆႈၼွၼ်းလူၺ်ႈ ပွၵ်ႈၵႃႈပေႃႈလဵင်ႉႁဝ်း။ သုမ်းပေႃႈလဵင်ႉသူဢိူဝ်ႈ သုမ်းပေႃႈလဵင်ႉသူဢိူဝ်ႈ မႂ်းၼႆႉဢၢႆဢၢႆ ဢေႃႈ သုမ်းမႃး သုမ်းမႃး မႃးႁိုဝ် သုမ်းၸိူင်ႉႁိုဝ်ၶႃႈ။ မႂ်းဢမ်ႇႁူႉႁႃႉပႃႈ မႂ်းဢမ်ႇႁူႉႁႃႉ။ ဢိူဝ်ႈၶႃႈ ပေႃႈလဵင်ႉသူဢဝ်မႃးထုၵ်ႇမႃးထူ ၸိူင်ႉႁိုဝ်မႃး။ ၽႅဝ်မႃးႁိူၼ်းႁဝ်းၼႆႉ ဢဝ်မိူဝ်း ဢၼ်မိူဝ်ႈဝႃးၼၼ်ႉ တီႈမိူဝ်ႈဝႃး ႁိုဝ် ဢႃႇယၢင်ႇၵေႃႈ ဢေႃႈ သင်ဝႃႈ ယၢင်ႇၶဝ်ဝႃႈ ၸႂ်ႈယဝ်ႉ ၸႂ်ႈယဝ်ႉ မၼ်းၵေႃႈ ၶႂ်ႈယၢင်ႇလၢႆယဝ်ႉဝႃႈ မႃးယဝ်ႉ မႃးထႅဝ်ၼႆႉယဝ်ႉဝႃႈ မႃးတႄႉၶႃႈ ပေႃႈလူင်။ မႃး ဢိူဝ်ႈ မႃးၸွမ်းႁဝ်းဢႃႈ။ ပႆၵႃႈတီႈမၼ်းတေလၢႆယဝ်ႉ မိူဝ်ႈလဵဝ် လႄႈ မၼ်းၶႂ်ႈထၢမ်လႃႈ ဢေႈ။ ဢေႃႈ မိူဝ်ႈၼႆႉတႄႉ တၢင်းၽိူင်းပိူၼ်ႈဝႃႈ မႅဝ်းႁွင်ႉၼႃႇၵေႃႈ ပိူၼ်ႈၶႂ်ႈဢွႆႇၶႃႈ၊ မႅဝ်းႁွင်ႉၼႃႇၵေႃႈ မီးၶွၼ်ႈၸွႆႇဝႆႉၶႃႈ။ ပေႃးပိူၼ်ႈတေဢွႆႇတႄႉ မၼ်းၶႃႈႁွင်ႉၶႃႈၼေႃႈ။ ပိူၼ်ႈသွင်ႇမႃးႁဝ်းၶႃႈလူင် လႄႈ လႆႈတေႁၼ်ၵၼ်ၶႃႈၵႃႈ။ တွင်းၸႂ်ၵေႃႉၼၼ်ႉၶႃႈ ၶႃႈၼႃႈ။ ၸႂ်ႈတႄႉ ၸႂ်ႈ ၸႂ်ႈတႄႉ ၸႂ်ႈ မၼ်းၸႂ်ႈၵေႃႉလႂ်ပဵၼ်မၼ်းၼႃႇ၊ ၼၢင်းၽႃႉဝဵင်းဝၢဝ်ႇ ပဵၼ်ၼၢင်းမွၵ်ႇတႃႉတႅင်းမူၺ်းၼၼ်ႉၼႃႇ။ ပေႃးဢမ်ႇၸႂ်ႈမႂ်းတႄႉ ၽွမ်ႉၼွၼ်းလူၺ်ႈလႆႈဝႃႈ။ ဢဝ်မီးသၢၼ်ႇၼႂ်းမိုဝ်း ပေႃးမႃးဝတ်ႉတီႈဝႃႈတႄႉ။ ဢေႃႈ ဢမ်ႇပဵၼ်သင်ၶႃႈ။ ၼႆႉတႄႉ ဢူႈၶဝ်လိုပ်ႈမႃးၶႃႈလူးၼေႃႈ။ သင်ပဵၼ်ပႃၵေႃႈ လႆႈႁႃၶႆႈၶႃႈၼႃႇ၊ သင်ပဵၼ်မဝ်ၵေႃႈ လႆႈႁႃၶႆႈၶႃႈ၊ လွႆးလွႆးၵေႃႈ လႆႈၶပ်ႉၶပ်ႉၶႃႈ။ ၸၢင်ႈပဵၼ်သင် ၸၢင်ႈပဵၼ်သင်၊ ၵႆႉမႃးၶၢႆပိုၼ်းပၼ်ႁိူၼ်းႁဝ်း ဢိတ်းၼိုင်ႈ မေႃႈတေၺႃးၵၼ် ဝၼ်းၸဝ်ႉၸဝ်ႉၵႃႈ။ ဢေႃႈ ဢၼ်တႄႉ မႃးၶၢႆပိုၼ်းႁၢပ်ႇ မၼ်းၵေႃႈ ၶီႈၶီႈပၼ်ပေႉယဝ်ႉမႃး သွင်မိူဝ်ႈ ဝႃႈတူၺ်းၵၼ်လႄႈ ၵႆႉမႃးၶၢႆပိုၼ်းၵူႈၼႂ် ၵူႈၼႂ်ၵေႃႈမႆႈ ၶၢႆၵူႈဝၼ်းၵူႈဝၼ်း ၼၢႆးသထေးဝႃႈၼၼ်ၵေႃႈမႆႈ ၵူၼ်းမႃးၶၢႆပိုၼ်းႁဝ်းၼႆႉ မၼ်းပႄႉဢႃႈဢီႈ ဢေႃႈ ၵေႃႉလႂ်ၶႃႈ ၵေႃႉလႂ် ၵေႃႉလႂ် ပေႃးၵၢင်ၼႂ်ၵေႃႈမႃး ၵၢင်ၶမ်ႈၵေႃႈမႃး ဝၼ်းသွင်ပွၵ်ႈသွင်ပွၵ်ႈ ႁိုဝ် မႃးၶၢႆပိုၼ်းတီႈႁဝ်းၼႆႉ မၼ်းတူၺ်းဢႃႈ ဢေႃႈ ၶဝ်ယင်းပႆႇႁၼ် တွင်းၶိူဝ်းတေတွင်းၵၼ် ပေႃးႁၼ် ဢမ်ႇပေႃးတွင်းၶႃႈ ပေႃးလႆႈထၢမ် တေလီၸဵမ်တွင်းၶႃႈ မိူဝ်ႈႁၼ်ၵၼ်ဝႆႉၼၼ်ႉၵေႃႈ ႁၼ်ၵၼ်ၵၢင်ၶိုၼ်းၼႆၶႃႈလူး။ မၼ်းမီးၼႂ်းထွင်ႇႁေပွၵ်ႈၼိုင်ႈ ၶႃႈႁၼ်တီႈလႂ်ၵေႃႈၶႃႈ ပေႃးဝႃႈဢမ်ႇလပ်း ငွၼ်းပၢႆတဵမ် ၶႃႈဢမ်ႇယုမ်ႇလီၶႃႈယဝ်ႉ။ ဢိူဝ်ႈ မၼ်းထိုင်မႃးၼႆ ၽူႈလုၵ်ႈၸဝ်ႈၸဝ်ႈလူး မီးယႂ်ႇလုၵ်ႈလႃႈ။ ဢိူဝ်ႈ မႃးထႅမ်ၼၢင်း ၼၢင်းလူင်းသူပႂ်ႉၵၼ်လႄႈ တေႁၼ်ဢႃႈ။ မၼ်းလႅင်းမႃး မႃးၽုၵ်ႇဢွၵ်ႇ ၼၢင်းလုၵ်ႈမႃးၸဝ်ႈတႄႉ မႃးထႅမ်ၼၢင်းသုၵ်ႈၼႃႈသင်သိင်ႇႁေ ပတ်းႁူပတ်းႁိူၼ်းႁေ ဢၢႆႈၵေႃႈမႃးဝၢင်းပိုၼ်း ပလိုၵ်ႉ ႁၼ်လူင်း ဢေႈ ၵေႃႈလူင်းႁိူၼ်းၵႂႃႇႁႃ ထွၵ်ႇၶွၵ်ႇတီႈၶဝ်ၵႂႃႇၼေႃႈ။ ဢၢႆႈႁၼ်လႄႈ ဢၢႆႈတွင်း ဢိူဝ်ႈ ၼႂ်းၸႂ်ဢၢႆႈတေဝႃႈ ပီႈၼႃႈမႂ်းလႄႈ ၼႆဝႃႈ သွင်ပီႈၼႃႈမႂ်းလီႁိုဝ် တၢႆလႄႈမႂ်း ဢၢႆႈလႄႈ ပေႃးဢၢႆႈဝၢင်းပိုၼ်း ႁႃႉ ဢၢႆႈဝၢင်းပိုၼ်း ပလိုၵ်ႉ ဢေႈ ယိုတ်ႈလူင်းၵႂႃႇ ၵႂႃႇ ၶႂ်ႈႁဵတ်းၶဝ်မႆႈ ဢၢႆႈၽႃႈသပ်း ၸိူၵ်ႈ ၽႃႈသပ်းၸိူၵ်ႈၶိူဝ်းပိုၼ်းၼႃႇ တႄႉ ပီႈၼႃႈမႂ်းလႄႈ တႄႉ ပီႈၼႃႈမႂ်းလႄႈ မၼ်းၼႄဝႆႉၸႃႉလႃႈ ၼႄဝႆႉ ၼႄဝႆႉ မၼ်းၶႃႈလႆႈပွၵ်ႈၶႃႈ တႄႉ ပီႈၼႃႈမႂ်းလႄႈ ၼႄမႃး မၼ်းၶႃႈလႆႈပွၵ်ႈၶႃႈ ၶုၵ်းၸႂ်လႆႈမိူဝ်ႈမႂ်းလဵဝ် ၶုၵ်းၸႂ်လႆႈမိူဝ်ႈမႂ်းၶဵဝ် ယူႇမႂ်းလႄႈ ၸႂ်ၼုမ်ႇႁႅင်ႈၼႃႇ ၶုၵ်းၸႂ်လႆႈမိူဝ်ႈမႂ်းလဵဝ် ယူႇမႂ်းလဵဝ်ၶၢတ်ႇၼႃႇ မၼ်းၽၢတ်ႇၶိုၼ်းၼႃႇၼႆႉ တႄႉ ၼႄမႂ်းလႃႈ ၼၢင်းၵေႃႈ လိုမ်းၵေႃႈႁၢင်ႈမီး ၶႂ်ႈႁႆႈၵေႃႈႁၢင်ႈမီး ၶႂ်ႈၶူဝ်ၵေႃႈႁၢင်ႈမီး ၸူမ်းၵေႃႈမီး ၶီၵေႃႈပႃး ၵၢမ်ႇတြႃးၼႂ်းလေႃးၵႃႉ တုၵ်ႉလႄႈတင်းတုၵ်ႉၶလႄႈတင်း ပျေႃႇမႃးဝူၼ်ႉတူၺ်းၼႆႉ မိူဝ်ႈယၢမ်းၼၼ်ႉၼႆႉ ယူႇၼိူဝ်ၵူႈၵႅဝ်ႈၵူႈသႅင် ၵူႈငိုၼ်းၵူႈၶမ်းသေ လႆႈၵိၼ်ၼၼ်ႉ လႆႈၵိၼ်ၼႂ်းဝၢၼ်ႇငိုၼ်းဝၢၼ်ႇၶမ်း တမ်းပေႃးလိူင်ပေႃးလႅင် လႆႈၵိၼ်ၼႂ်းဢုပ်ႉသႅင် တမ်း တမ်းငဝ်းပိူဝ်ႈသၢင်ႇဝၢင်း ၸဝ်ႈလႆႈတုၵ်ႉၶသမ်ႇမၢႆ ဢဝ်ၵႂၢမ်းၼၼ်ႉ တႄႉၼႃႇ ယူႇၸိုင်ႇယေးၶဝ် ဢေႃႈ မႆႈလုၵ်ႈလဵင်ႉ တီႈသထေးထဝ်ႈသွင်ၵေႃႉပူႇဢႃႈ ဢိူဝ်ႈ ၼႆၸိုင် ၽူၼ်ႉယွၵ်ႇပႅတ်ႈယႃႉႁေ ၸၢင်ႈႁႂ်ႈ တေဝႃႈမႃး ၸဝ်ႈႁႃၽူဝ်ၵေႃႈ ပိူၼ်ႈႁဵတ်းပႅတ်ႈၶႆႈ ပိူၼ်ႈပႅတ်ႈၶႆႈၵၼ်ၼႆ ပိူၼ်ႈႁဵတ်းသမ်ႇမႃႇလၢတ်ႈၽိတ်းလၢတ်ႈပၢႆ ပိူၼ်ႈမႃးသပ်းၶိူဝ်းမေႃႇတႅၵ်ႇ တႅၵ်ႇလႄႈၶႃႈၼႆႉ ယဝ်ႉ ၼၢႆးသထေးဢွၵ်ႇမႃးၵၼ် ၸဝ်ႈႁႃႁိူၼ်း ၸဝ်ႈႁႃႁိူၼ်းၵေႃႈဝႃႈ ဢၼ်ၵေႃႈလၢတ်ႈတူၺ်းမိူဝ်ႈဝႃးၶႃႈ ဢေႃႈ ႁၼ်ႁိုဝ်ႁၼ်ဢေႃႈ တၢင်းသေႁဵတ်းၶဝ်ႈၼႆႉ ႁၼ်ဢေႃႈယူဝ်ႉ ႁၼ်ဢေႃႈ တွင်းဢၢပ်ႈၸႂ် ဢေႃႈ ပေႃးဢမ်ႇလႆႈထၢမ်လႄႈ တေဢမ်ႇႁူႉၶႃႈ။ ဢိူဝ်ႈ ၵႂႃႇထၢမ်ၵၼ်တူၺ်းၼႃႇ။ ၼၼ်ႉၼႃႇ ၸႂ်ႈတႄႉ။ မၼ်းၶႂ်ႈဢၢႆဢဝ်ၵႂႃႇတႃႇလုၵ်ႈ ၵူႈၸိူဝ်ႉၸိူဝ်ႉ မၼ်းၵူၼ်းၼႆႉ။ ဢိူဝ်ႈ မၼ်းၶၢမ်ႇလႆႈလုၵ်ႈမၼ်းတႄႉ မၼ်းၶႂ်ႈပူၼ်ႉတီႈပူၼ်ႉမိုဝ်းမၼ်းၼၢဝ်ၼႃႇ။ ဢလွင်းၵေႃႈ ၽၼ်းၼႅတ်ႈတႅမ်ႈ လဵပ်ႈလုၵ်ႈၵႂႃႇ ၶႅၵ်ႉ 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 ၼင်ႇၼႆၶဝ် ငွၵ်ႈတူၺ်းမႆႈ ၶိုၼ်ႈၵႂႃႇသေ ၶဝ်ၵေႃႈ မႅၼ်ႈဝႃႈ ႁဵတ်းၵဵမ်ႇတူၺ်းၼၢၼ်းၵေႃႈ ဢိူဝ်ႈ ၶဝ်ၼႆႉ တိုၼ်းၼင်ႇမၼ်း တိုၵ်ႉၵဵမ်ႇယူႇၼႆႉ ဝႃႈလႃႈၵေႃႈ တိုၵ်ႉၶိုၼ်ႈ တိုၵ်ႉၶိုၼ်ႈၼႆႉ ယိုဝ်းၼႆႉ ပႆႇယိုဝ်း တႅပ်း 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 ယိုဝ်းၼႆႉၵေႃႈ တဵမ်ယူႇၼႆႉ ယိုဝ်းၼႆႉ ၶိုၼ်ႈၶိုၼ်ႈဝႆႉၼႆႉ။ ဢယေးၼႆႉၵေႃႈ ဢမ်ႇပေႃးၼမ် ဢယေးၼႆႉ ၼမ်ၸိူင်ႉၼႆ ၸၢမ်းမႃး တီႈႁဝ်းၶႃႈယူႇလႃႈ သႃႇတိ ယူႇႁိူၼ်းတၢင်းႁွင်ႇပုၼ်ႉၼေႃႈ။ တီႈႁဝ်းၶဝ် ၵူၼ်းၼၼ်ႉ မီးလၢႆၵေႃႉၶႃႈ။ မီးသွင်ၵေႃႉ။ မီးသွင်ၵေႃႉၼႆႉ ပဵၼ်ၽႂ်ၶႃႈ။ ပဵၼ်မေးတီႈႁဝ်းၶဝ်ဢႃႈ၊ ပဵၼ်ပေႃႈပဵၼ်မႄႈၶႃႈ ယူႇလူၺ်ႈၽႂ်ၶႃႈ။ ယူႇလႂ် ၸၢႆးငဝ်းဢႃႈ။ ၸၢႆးမႃးၵေႃႈ ၸၢႆးၵေႃႉငဝ်းဢႃႈ။ တင်းႁဝ်းတင်းမၼ်း ယူႇလူၺ်ႈၵၼ်သေသေဢႃႈ။ ယူႇလူၺ်ႈၸၢႆးၵေႃႉငဝ်းၶႃႈၼႆ။ ၸႂ်ႈ။ ဢေႃႈ ၸိုဝ်ႈတီႈႁဝ်းဝႃႈၶႃႈ။ ဢေႃႈ တီႈႁဝ်းဢႃႈ တီႈႁဝ်းတႄႉ ဢၢႆႈၽၢၼ်ႉၼွၵ်ႈမိူင်းဝႃႈ ပေႃးသူလိုမ်းလႄႈ မွၵ်ႇထႅင်ႈလႄႈ တွင်းတွင်းလႄႈ။ ဢေႃႈ ၽၢၼ်ႉၼွၵ်ႈမိူင်းၶႃႈၼေႃႈ။ တီႈၼၢင်းဝႃႈလႄႈလႃႈ မႃးယူႇၼႆႉ လုၵ်ႈသထေးလူင်ၼႆႉ မႃးၼွၼ်းသီႇၶဝ်ၼႆႉလႃႈ။ လုၵ်ႈၸဝ်ႈလၢၼ်ၶုၼ်ႁၢၼ်ၼႆႉ လုၵ်ႈၸဝ်ႈသထေးၼႆႉ။ ဢေႃႈ ယူႇလႂ်ၵေႃႈ ၶႂ်ႈယဝ်ႉ ၶႂ်ႈယဝ်ႉ ပီႈဢိူၺ်း ၺႃးၵၢမ်ႇတုၵ်ႉၶ ၶႂ်ႈယဝ်ႉ။ ၶႃႈတႄႉ ၶႃႈတႄႉလႃႈ ၶႃႈပဵၼ်ၼၢင်းမွၵ်ႇတႃႉတႅင်းမူၺ်းဢေႃႈ။ ပဵၼ်လုၵ်ႈယိင်းၶုၼ်ႁေႃၶမ်း မိူင်းၽွင်းမဝတ်ႉတီႇဢေႃႈ။ တွင်ႇတွင်းၶႃႈပီႈ။ တွင်းၶဝ်ဝႃႈ တွင်းၶဝ်ဝႃႈ ယၢၵ်ႈပဵၼ်ၼႃႇ တေႁၢင်ႈမိူၼ် ႁၢင်ႈမိူၼ်ဝႆႉ။ မိူၼ်ၶွင်ၸႃႉ မိူၼ်ၶွင်ၸႃႉ။ ဢၼ်မိူၼ်ၼၼ်ႉ မိူၼ်တီႈလႂ်ၶႃႈလႃႇ၊ ဢၼ်မိူၼ် မိူၼ်တီႈလႂ်ၶႃႈလႃႇ။ ဢၼ်မိူၼ်ၼႆႉတႄႉ ႁၢင်ႈမိူၼ်ၼႃႈၵူၼ်းလီၼႆႉ၊ ဢၼ်မိူၼ် ႁၢင်ႈမိူၼ်ၼႃႈၵူၼ်းႁၢႆႉလႄႈၼႆႉ။ ၼႃႈၵူၼ်းႁၢႆႉၸိူင်ႉႁိုဝ်၊ ဢၼ်ၸူၼ်ဢဝ်သိူဝ်ႈၼုင်ႈမၼ်းၼႆႉ။ မိူၼ်ၼႃႈၸူၼ်ဢဝ်သိူဝ်ႈၼုင်ႈၼႆႉ ဝႃႈၼၼ် ၸႃႉႁဝ်းၼႆၶႃႈ။ ဢၼ်ၼႃႈၵူၼ်းလီတႄႉ ဢမ်ႇမိူၼ်ၵဝ်ၼႃႇ၊ ႁၢင်ႈမိူၼ် ႁၢင်ႈမိူၼ်တႄႉ။ ဢေႃႈ တႄႉတႄႉဢႃႈ ပဵၼ်ပီႈဢႃႈ မီးသိူဝ်ႈၼင်ၼုင်ႈဢႃႈ။ တႄႉ ၸၢႆးဢိူၺ်း ပီႈဢိူၺ်း မႄႈ ဢူႈဢၢပ်ႈမႃးပၼ်သူဢႃႈ။ ပီႈဢိူၺ်း ၵေႃႈဝႃႈလႃႈ တုၵ်ႉၶၼႃႇ ပီႈဢိူၺ်း။ မႃးယူႇလႆႈၵေႃႈ မႄႈသထေးၵူႈၶႃႈ ႁႃပေႃႈသထေးတိၵ်းတိၵ်း သမ်ႉပေႃးလၢတ်ႈၶၢမ်ႇလၢတ်ႈၼႃႇၶႃႈ ဢိူဝ်ႈ ပီႈဢိူၺ်း ၸၢႆးဢိူၺ်းၶႃႈ ၸၢႆးဢိူၺ်း ၽြႃးၸဝ်ႈၶဝ်ၶႂ်ႈမိူၵ်ႈလႃႈ ပေႃးပီႈႁႆႈၵေႃႈ ၼွင်ႉႁႆႈပဵၼ်ၼႆ ဢိူဝ်ႈ ဝိပႃႇၵ ၵုသလ မိူဝ်ႈႁဝ်းၶႃႈလႆႈသိုဝ်ႉၼင်ၼူၼ်းၼႃႇၼႃႇ ပေႃးႁဝ်းႁႆႈငိုၼ်းၵေႃႈ သိုဝ်ႉပၼ်ႁဝ်းလႄႈၼေႃႈ ဝိပႃႇၵ ၸၢင်ႈမႃးတွပ်ႇတႅၼ်းၵၼ် ဢိူဝ်ႈၼႃႇ ဢိူဝ်ႈ ပီႈ သူယူႇၵေႃႈလႆႈ တွင်းသူပျေႃႇဢိူဝ်ႈ ဢမ်ႇပျေႃႇၶႃႈ။ တီႈၼႆႈၵေႃႈ ယွၼ်းမိူဝ်းယူႇလူၺ်ႈ ၸူးၸဝ်ႈၶႃႈယဝ်ႉ ပီႈ ယွၼ်းမိူဝ်းၵမ်းလဵဝ်ဢႃႈ။ ဢိူဝ်ႈ ၶႂ်ႈမိူဝ်းၵေႃႈမိူဝ်း ဢိူဝ်ႈ ၸႂ်ႈ။ ၶဝ်မိူဝ်းလႃႈ ပႆပႃးသထေး ယူႇသထေးၶဝ်ၵႂႃႇ ပၼ်ႇၶိုၼ်ႈမႃး ၵွႆးဢေႈ ဢၼ်ၼႆႉသေၶဝ် ၶႂ်ႈမိူဝ်းယူႇလူၺ်ႈၶႃႈ ၶဝ်ဝႃႈ ပဵၼ်ႁိုဝ်ၶႃႈလႃႇ ပႃးသထေး။ ဢိူဝ်ႈ ဢဝ်လႄႈ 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 ဢဝ်ထႅင်ႈတင်းသၢမ်မိုဝ်းႁိုဝ်။ ဢိူဝ်ႈ ဢဝ်လႄႈ ဢဝ်လႄႈ ဢဝ်လႄႈ။ ယဝ်ႉ လႆႈတႅမ်ႈလႄႈ မႃးလႄႈ တီႈမိူဝ်းၵေႃႈ ၸၢႆးဢိူၺ်း ဢီးလူၸႂ်သူဢိူၺ်း သင်ၸိူဝ်ႉဝႃႈ သူဢမ်ႇၸွမ်းၶႂ်ႈႁႃႁဝ်းၵေႃႈ ႁဝ်းပီႈၵေႃႈဢမ်ႇထႅမ် ႁဝ်းၵေႃႈဢမ်ႇဢဝ်ၼွင်ႉမိူဝ်းၵေႃႈ ဢေႃႈ ပေႃးဢမ်ႇၸွမ်းၶႂ်ႈႁႃၵၼ်ၵေႃႈ ႁဝ်းၶႃႈၵေႃႈလၢမ်း ဢမ်ႇႁၵ်ႉၽႂ်ၶႃႈလူး ႁၵ်ႉပီႈၵေႃႉလဵဝ်ၵွႆးၶႃႈယဝ်ႉ ၵမ်းၼႆႉလႆႈၵၼ်ယဝ်ႉဢႃႈ မိူဝ်းယူႇလူၺ်ႈသူၸဝ်ႈဢႃႈ ပတ်ႉဢွၵ်ႇမႃးမႄႈ မႃးယူႇ ၵႃႈသီႇႁိူၼ်းဢွၼ်ႇၵမ်းၼႆႉ ၶူဝ်းၶႃသမ်ႉယွၵ်းၼႃႇဝႃႈ ဢမ်ႇၸႂ်ႈႁိုဝ် ၼၢင်းၵေႃႈဝႃႈၵမ်းၼႆႉ ယွၼ်းၵူၺ်ပိူၼ်ႈမႃးလႃႈ ႁဝ်းႁဵတ်းၵူႈ ႁဝ်းႁဵတ်းႁူဝ်ႁဵတ်းၵူၺ်ၼႆၼႃႇ။ ဢေႃႈ ၵႂႃႇယွၼ်းပိူၼ်ႈမႃး ဢေႃႈ တွင်းသူတီႈမေႃႇတူဝ်ႇၵူႈတူဝ်ႇၽေးႁိုဝ် တွင်းသူတီႈမေႃႇတူဝ်ႇဝၢၼ်ႈႁိုဝ် ၵူၼ်းႁၢင်ႈလီၸိူင်ႉသူၼႆႉ ဢေႃႈ ၽိုၵ်းဢဝ်ဢေႃႈ ၽိုၵ်းဢဝ်ဢေႃႈ ႁဵတ်းၵီႈၼႅင်ႇႁဝ်းလႃႈ ႁဵတ်းလႅၼ်းဢွၼ်ႇၼႅင်ႇႁဝ်းလႃႈ ပီႈဢိူၺ်း။ ဢိူဝ်ႈ ႁဝ်းႁဵတ်းၵီႈဢွၼ်ႇလႅၼ်းဢွၼ်ႇ ႁဵတ်းလဵၵ်ႉလဵၵ်ႉၼေႃႈ ႁဵတ်းလဵၵ်ႉၵေႃႈလီၶႃႈယဝ်ႉ ပတ်ႉၵီႈဢွၼ်ႇ ပတ်ႉလႅၼ်းဢွၼ်ႇ ပတ်ႉၵီႈ လၵ်ႉၶၢတ်ႈၵီႈပၼ်ႉဢွၼ်ႇဢိတ်း ၵႃႈဢွၼ်ႇ ၵူင်းဢွၼ်ႇဢိတ်း လဵၵ်ႉၼႃႇ ႁဵတ်းပၼ်မေးၼႃႇဝႃႈ ၵႃႈတေမႃးၵေႃႈၼႆႉ ႁဝ်းလႆႈယွၼ်းၵူၺ်မၼ်းမႃးၼႃႇသူၼႃႇ။ ဢေႃႈ ၵႂႃႇယွၼ်းမႃးၶႃႈလႃႈပီႈဢိူၺ်း ၶူဝ်းပီႈၼွင်ႉယွၵ်းၼႆႉ ၵေႃႈမီးၼႆတႅမ်ႈပဵၼ်ၶႃႈ ၶူဝ်းၽူဝ်လဵင်ႉမေးယွၵ်းၼႃႇၶႃႈယဝ်ႉ လူဝ်ႇလႆႈယွၼ်းၵူၺ်ပိူၼ်ႈမႃးႁဵတ်းၼႆၶႃႈယဝ်ႉ ပတ်ႉၼေႃႈ ၵႂႃႇႁႃယွၼ်းၵႃႈလႃႈၵေႃႈ လူင်ဝၼ်းၵေႃႈ ပိူၼ်ႈပၼ် ပိူၼ်ႈပၼ်ႁူၺ်လၢႆလၢႆ ၸဵပ်းႁႆႈဢဝ်လႆႈဢိူဝ်ႈ ၵႂႃႇလႃႈၵေႃႈ ပၼ်ၸိူဝ်ႉမိူဝ်း ၵႂႃႇလႃႈၵေႃႈ ပၼ်ၸိူဝ်ႉမိူဝ်းလႄႈ မႃးထူင်ၶဝ်တီႈပိူၼ်ႈ တႃႇပီႈၼႆႉ ၼႆႉၼိုင်ႈဢႃႈ ဢိူဝ်ႈ တႃႇပီႈၼႆႉ ၼႆႉၼိုင်ႈဢႃႈ သူဢိူဝ်ႈ ပီႈၼႆႉ ၼႆႉၼိုင်ႈၶႃႈလႃႈ ပီႈဢိူဝ်ႈ ၶမ်ႈလႆႈမႃးယုင်ႈမၼ်းၼၢင်း ပီႈၶမ်ႈလႆႈမႃးလူင်မၼ်း ပီႈပိူၼ်ႈသူင်ႇမႃးပဵၼ်ၸိူဝ်ႉလၢႆလၢႆ ၶိုၼ်းႁဵတ်းႁႂ်ႈဢဝ်ဝႃႈ မႃးၶႃႈလူး ၶႃႈလႅမ်ႈဢဝ်ၸွမ်းႁူၺ်ၼၼ်ႉယူႇၶႃႈယဝ်ႉ မႃးထွၵ်ႇၼႄတႅပ်းဢွၼ်ႇၵေႃႈမႃးႁႄႉ ၼၢင်းၵေႃႈမႃးလႅမ်ႈ ဢဝ်ၸိၼ်းႁွႆးဢၼ်မႆႈ ဢဝ်ၸွင်ႇႁူၺ်ႁႂ်ႈပဵၼ် ၸိုင်ၼႆႉ လႆႈၸႅပ်ႇၶႂၢႆးဝႃႈ ယဝ်ႉ လႆႈၸႅပ်ႇၶႂၢႆးၵမ်းၼႆႉ သမႆး တမ်ႇၶွင်ယဝ်ႉၼၼ်ႉ ဝူၼ်ႉၶွင်ယဝ်ႉၼၼ်ႉ ၽိူဝ်ႇမႃးထတ်းၵမ်းၼႆႉ မႂ်ႇၸီႉၶွင်ယၢႆးၵႂႃႇ ႁႂ်ႈသီႇမူႇၵိုၼ်းၸႅပ်ႇမႃး ၸႅပ်ႇၼႆႉ သမ်ႉမႃးႁၢင်ႈႁႂ်ႈဢုပ်ႉမီး 12 ဝႃးဝႃႈ ဢုပ်ႉလဵဝ်ဝႆႉ 12 ဝႃး မႃးတေႃႇၵမ်းၼႆႉ မႃး မႃးတေႃႇသဵင်ဝႅၼ်ႉဢွၼ်ႇ သဵင်ၵုင်းဢွၼ်ႇ ၶွင်ပဵၼ်ဝႅၼ်ႉဢွၼ်ႇ ပဵၼ်သင်ဢွၼ်ႇ လူၼ်ႉဢွၵ်ႇ မၼ်းပဵၼ်ၸီႇဢွၼ်ႇဝႆႉၼႃႇ။ သဵင်ၸီႇၵေႃႈ ဢမ်ႇလင်ဢေႃႈ။ ပႃႇသုင်ပႃႇတႅပ်း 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 ပႃႇတႅပ်း ပႃႇတႅပ်း ပႃႇသုင်ပႃႇတႅပ်း ပႃႇတႅပ်း ပႃႇသုင်ပႃႇတႅပ်း မၼ်းႁၼ်ဝႃႈ တတ်း တွင်းတေႃႇဝႃႈၼႆလႄႈ ထၢမ်မၼ်းယဝ်ႉမူတ်းဢႃႈ။ ႁဵတ်းဝူင်ႈဝႆႉတင်းမူတ်း။ မီးဢုပ်ႇလႄႈ ၼၵ်းၼၵ်းၵေႃႈ မီးၸႅပ်ႇမၼ်းၼႃႇ။ တၢင်းၵႂၢင်ႈ သမ်ႉမီးယူႇ ပၵ်းၼႃႇ မီးယူႇ 2 သွၵ်ႇၶိုင်ႈ၊ သမ်ႉၵႂၢင်ႈဢႃႈ သမ်ႉယၢဝ်း 12 ဝႃး။ သမ်ႉၼႆႉ လႆႈဝၼ်းဢုပ်ႇမၼ်းၼႃႇ ၶႅမ်ႉၶႅမ်ႉၼႃႇ တီႈဢၼ်ယွင်ႈ ယွင်ႈၸႃႉၼႃႇ ၶႅမ်ႉၼႆႉလီၼႃႇလူး။ ၶွင်ၸႅပ်ႇၼႆႉ ၶွင်တမ်ႇ တမ်ႇပဵၼ်ၼၼ်ႉ ဝူၼ်ႉပဵၼ်ၼၼ်ႉလူး။ သမ်ႉမီး 12 ဝၼ်း ၼမ်ၼၵ်း မီးၸႅပ်ႇဝႆႉၼႃႇ။ ၵွႆးၼၼ်ႉယဝ်ႉ ၵမ်းၼႆႉ ၸွင်ႇလၢတ်ႈပၼ်ၽူဝ်မၼ်းဝႃႈ ဝႃႈၵႃႈၶုၼ်လီမၢင်သႃႇ ပႃႈဢွၼ်ႇဢဝ်တင်းၼၢင်း ၶၢင်ႈၵၼ်ၸူးၼွၼ်းဝၼ်း ၼႂ်းသုမ်ႉတွင်ႉထၢၼ်ႇၵၢင်ႇၸႃႇ။ ပေႃးတေၼိုင်ႈၵေႃႈ ၼိုင်ႈဢဝ်ပီၼႆႉ ယွၵ်းပီၼႃႈ ၶႃႈလႃႇသင်ႇၵႃႈၶုၼ်တီႈၸွမ်ၸႂ်ဝႃႈ ၵွႆးၵႃႈ တၢဝ်ႉၵႃႈယႅၵ်ႈၵႃႈၶူဝ်းပိုၼ်းတႄႉၼႃႇ ဝႃႈမၢၼ်ႇယႃႇယူႇလႆႈမႃးၼႃႇယဝ်ႉ။ လႅၵ်ႈပၢၼ်ဢဝ်ၶဝ်ႈသၢၼ်ၵိူဝ်သၢႆး ဢဝ်တင်းပိၺ်ႇၺႃႇၸွမ်ၸႂ်လႃးလႃး ယႃႇၵိုတ်းၶမ်ၼႄႇ တႃႇလႅၵ်ႈၶူဝ်းပိုၼ်းၼႆႉၵေႃႈ လီယဝ်ႉ ၶုၼ်ၸဝ်ႈၼေႃႈ။ ပီႈဢိူၺ်းၼေႃႈ ဢဝ်ၵႂႃႇလႅၵ်ႈၶူဝ်းပိူၼ်ႈၼႃႇသူၼႃႇ ဢဝ်ၵႂႃႇလႅၵ်ႈၼႃႇ ဢဝ်ၵႂႃႇလႅၵ်ႈပၼ်ဢဝ်ၶဝ်ႈသၢၼ်ၼႃႇသူၼႃႇ ၵွပ်ႈပိူဝ်ႈၶဝ်ႈသၢၼ်သူ ၵႂႃႇၵမ်းၼႆႉ ၽူဝ်ၵေႃႈ ၶဝ်ႈၼႂ်းၵၢတ်ႇတိၵ်းယူႇလူင်ၵႂႃႇ ဢဝ်ၼႂ်းမိူင်းယူႇတလၢတ်ႇပေႇၵိင်းၼႆႉ ဢဝ်ၵႂႃႇလႅၵ်ႈၽႂ်ၵေႃႈဝႃႈ ဢမ်ႇပေႉၵႃႈမၼ်းဝႃႈ ဢဝ်ၵႂႃႇလႅၵ်ႈၽႂ်ၵေႃႈဝႃႈ ဢမ်ႇပေႉၵႃႈမၼ်းဝႃႈ ဢဝ်ၵႂႃႇလႅၵ်ႈၵႂႃႇၵေႃႈ ဢမ်ႇပေႉၵႃႈမၼ်း ယုၵ်ႉတၢင်ႇႁူဝ်ပၼ်ၶိုၼ်း ပၼ်ၶိုၼ်းလႄႈ မိူဝ်ႈလဵဝ်ၵႂႃႇတႃႇထၢမ်လႅၵ်ႈၼႆႉ ပိူၼ်ႈဢမ်ႇဝႃႈသင်ၼႃႇ။ ဢေႃႈ ၶႃႈၶဝ်မီးဝၼ်းဢွၼ်ႇဢုပ်ႇၶႃႈ ယွၼ်းလႅၵ်ႈၶူဝ်းသူၸွမ်းလႆႈၶႃႈ။ ၶွင်ဢီႈဝၼ်းဢုပ်ႇဝႆႉမႃးလႅၵ်ႈဢၼ်ၼႆႉ ၼႆႉမႃးၵွၼ်ႇၸဝ်ႈမႃးထၢင်ႇၵႃႈဝၼ်းမိူဝ်ႈၵႆႈၵႃႈၶူဝ်းဝႃႈ ဢီႈႁိုဝ်ဝႆႉမႃးလွင်ႈတူၺ်းၼႃႇ။ ဢေႃႈ ၼႆၶႃႈၼႆႉ ပေႃးမၼ်းၼႄဝႆႉလႄႈၵွင် မီးၸႅၵ်ႇဝႆႉ ႁဝ်း သမ်ႉၸႃႉမႃး မႃးလီၸိူဝ်းႁဝ်း ႁဝ်း ႁဝ်း ဢလူဝ်း တေၵႃႈမီးၼႆႉ တေၵႃႈမီးၼႆႉ ၶိုၼ်ႈတူဝ်ႈ ၽႄႈပၼ်မၼ်းၼႆႉ ဢလူဝ်း ဢူဝ်း ၽိတ်းၽိတ်း ၸႂ်ယဵၼ်လႄႈ တမ်ႇတၼ်းမႃးလႄႈ ဢႃႈ ႁဝ်းၼႆႉ ၼၼ်ႉ ဢုပ်ႇၼမ်ၼမ်ၼႆႉ ႁဝ်းၶၼ်လူင်ၼႆႉ ဝၢင်းတၼ်းလႂ် ဝၢင်းတိတ်းသၢမ်ၶၼ်လူင်ၼႆႉ မၼ်းမီးၸႅၵ်ႇဝႆႉ သမ်ႉမီး 12 ဝႃးလႄႈ ဢလူဝ်း မႃးလႅၵ်ႈလႄႈ မႃးလႅၵ်ႈလႄႈ ၵႃႈႁဝ်းဢမ်ႇတႄႉ ၵႃႈႁဝ်းဢမ်ႇတႄႉ ဢဝ်မိူဝ်းလႅၵ်ႈ မိူဝ်းလႅၵ်ႈလႄႈ ပႃး ၼႂ်းၵၢတ်ႇၸေးမူတ်းၵေႃႈ မႃးၵႂႃႇဝၼ်းၵေႃႈ တဵင်ဝႆႉဢေႃႈ။ ဢဝ်မိူဝ်းလႅၵ်ႈၶုၼ်ႁေႃၶမ်းယဝ်ႉ ၵူၺ်းၼႆတႄႉ ယူႇၶုၼ်ႁေႃၶမ်းၶႂ်ႈၼိုင်ႈ ပၼ်ႇၶိုၼ်ႈမိူဝ်းၵႆႈႁွႆဢေႃႈ။ မႂ်းမႃးယဝ်ႉဢေႈ မႂ်းၵူၼ်းမိူင်းလႂ်။ ဢေႃႈ ၶႃႈၸဝ်ႈၶဝ်ယူႇမိူင်း တေႃႇပဵၼ်ၸဝ်ႈၼႆႉၵေႃႈၶႃႈဢေႃႈ။ ၸႃႇတိလႂ် ၸႂ်ႈၵူၼ်းမိူင်းႁဝ်းယဝ်ႉ။ ၸႃႇတိမိူင်းၽွင်းမႃးဝႃႈတီႈၶႃႈ ၶိုဝ်းၽူဝ်မေးမႃးယူႇမိူင်းၼႆႉၶႃႈဢေႃႈ ယွၼ်းၵိၼ် ၶေႃၵိၼ်ယွၼ်းၵိၼ်ၶႃႈ။ ၵူၺ်းၵႃႈမေးၶႃႈၼႆႉ သမ်ႉမေႃတူဝ်ႈၵေႃႈ ၵူၺ်းဢမ်ႇလႆႈၶႃႈမႃး ဢဝ်ဝၼ်းမႃးၶၢႆပၼ်တေႃႇပဵၼ်ၸဝ်ႈၶႃႈဢေႃႈ ဝႃႈႁိုဝ်ၶႃႈ။ ၸဝ်ႈတႄႉ ၸဝ်ႈမႃးၶွင်ႁိုဝ်ဝၼ်းၵေႃႈ ဢမ်ႇလႆႈၶႂ်ႈၼိုင်ႈဝႆႉဢေႃႈ။ ၵဝ်ၼႆႉ ၼိုင်ႈထႅင်ႈ ၸင်ႇၼမ်ႉပႅတ်ႈလၢႆၵွႆးၵွႆးဢေႃႈ။ ဝၼ်းမႃးပဵၼ်ႁိုဝ်ဝႆႉ မႃးထၢမ်ၶၢႆၵဝ်ၼႆႉ မႃးထၢမ်ၵႄႈၵဝ်မႃးဝႆႉ လႃႈၵဝ်တူၺ်းလူး။ ဢေႃႈ ၼႆၶႃႈၼႆႉ ဢွၵ်ႇမႃး မၼ်းၸၢၵ်ႈဝႃႈ ႁိူၺ်း ယႃႇၸီႈလမ်ၼႆႉ ဢၢႆႈၸၢႆးတီႈၸႂ်ယဵၼ်ၵေႃႈ မႄႈမႂ်း ၼႃႈၵႃႈမႄႈၸီႈ ၼေႃႈ တၢင်ႇၼေႃႈ ဢွၵ်ႇမႃးတူၺ်းလူး။ ႁၢင်ႈပဵၼ်တိၵ်း ႁၢင်ႈပဵၼ်ဝၼ်း ႁၢင်ႈပဵၼ်ၽေး ႁၢင်ႈပဵၼ်လၢႆး ဢီႈသင်ၵေႃႈဢမ်ႇႁူႉၼႆ ပဵၼ်လဵၵ်ႉၵျႃႉ မႃးလႄႈတူၺ်းလူး။ မႃးလႄႈ တေႃႈလႄႈ တေႃႈလႄႈ ၵေႃႈ ႁဝ်း ႁဝ်း ၸႃႉမႂ်း ႁဝ်းႁူႉ ႁဝ်း ႁဝ်း ႁဝ်းႁူႉဝႆႉ ၼမ်ၼမ်မီးဢိူဝ်ႈၼႆႉ ယူႇလူး ယူႇဝႆႉ ယူႇလႄႈ မီးၵျၢပ်ႈဝႆႉဢေႃႈ။ ဢႃးလူဝ်း ၵွၼ်ႇႁဵတ်းၼႆႉ ဢမ်ႇငၢႆႈ ၵွၼ်ႇႁဵတ်းၼႆႉ ဢမ်ႇငၢႆႈ ၼၢင်းၽီဢႃႈၼႆႉ ၼၢင်းၽီဢႃႈၼႆႉ သူတေႃႇမႄႈ သူတေႃႇၵွင်းဢႃႈၼႆႉ ၶိုၼ်းၶဝ်မီးၼႃႇ။ ဢေႃႈ မီးၸဝ်ႈႁွင်ႇဝဵင်းၶႃႈ။ ယႃႇဢၢႆဢိူဝ်ႈ ၵွႆးၵႃႈ ၵႃႈမၼ်းတႄႉ ၵဝ်တေပၼ်မိူဝ်းလႂ် ၶဝ်ႈသၢၼ်ၶၵ်ႉ ငိုၼ်းမၢၵ်ႈ ႁိုဝ် လိူဝ်ၼႆႉ 7 ဝၼ်း မေးမၼ်းၼႆႉ ဢမ်ႇၸႂ်ႈလႃႈ ပဵၼ်မေးၵဝ်ၼႃႇ ဢၢႆဢိူဝ်ႈ။ မိူဝ်ႈလဵဝ်ၼႆႉ ၵွပ်ႈပိူဝ်ႈဝႃႈ မေးမၼ်းၼႆႉ ၼၢင်းသူတေႃႇမျၢတ်ႈ ၼၢင်းသူတေႃႇၵွင်းဢႃႈမႃး မိုဝ်းလီဢိူဝ်ႈၼႆႉ တႃလီမိုဝ်းလီ လုၵ်ႉမိူင်းၽီမႃးတႄႇပဵၼ်ၵူၼ်း မႂ်းသမ်ႉဢဝ်ၵႂႃႇႁဵတ်းမေးမႂ်း ဢၢႆႈတုၵ်ႉၵတႃႇၼႆႉ ဢမ်ႇဢၢပ်ႇဝႆႉ မၼ်းထုၵ်ႇပဵၼ်မေးၽူႈပဵၼ်ၸဝ်ႈ ႁိုဝ် ဢဝ်မိူဝ်းၶဝ်ႈသၢၼ်ၶၵ်ႉၼၼ်ႉမႃးၼႃႇ 7 ဝၼ်းၼႆႉ မႂ်းဢဝ်မႂ်း ပေႃးဢဝ်လီ တေဢဝ်မႄႈႁၢင်ႈ ပေႃးဢဝ်ယၢပ်ႇ တေဢဝ်မႄႈမၢႆႈ မၼ်းၵေႃႈၸႂ်ႈၵမ်းၼႆႉ သမ်ႉပေႃးႁႂ်ႈလူင်မိူဝ်း ဝူင်ႈၶဝ်ႈတၢင်းဝူင်ႈဢွၵ်ႇ တၢင်းဝူင်ႈၶဝ်ႈတၢင်းဝူင်ႈဢွၵ်ႇ တၢင်းဝူင်ႈဢွၵ်ႇ လႆႈမိူဝ်းၶဝ်ႈသၢၼ်ၶၵ်ႉၼၼ်ႉမၢတ်ႈၼေႃႈ ပေႃးမိူဝ်း မိူဝ်းၽႅဝ်ၵၢင်တၢင်းၼေႃႈ။ ဢဝ်ယိုၼ်ႈပၼ်မေးမၼ်းဝႃႈ ႁိူဝ်ႉ သူ လႆႈၶဝ်ႈသၢၼ်ၶိူင်ႈၼၼ်ႉမႃး လႆႈၵွႆးၶႃႈပီႈ လႆႈၼၼ်ႉၵွႆး ၼမ်ႉတႃယႃႇတူၵ်း ယႃႇတူၵ်းတီႈပိူၼ်ႈ ႁႂ်ႈဢၼ်ၶႃႈလႃႇပီႈဢိူဝ်ႈ ပီႈ လႆႈၵႄႇၵေႃႈဢမ်ႇလႆႈ မူႇၸႂ်လမ် ဢမ်ႇလႆႈၼမ်ၵေႃႈ ပီႈဢဝ်ၶဝ်ဢမ်ႇလူဝ်ႇႁႆႈ လႆႈမႃးၵႃႈၵေႃႈ ပဵၼ်ၶွင်ၽူဝ်ၶွင်မေးၶႃႈၼင်ႇ ပီႈဢမ်ႇလူဝ်ႇၸႂ်လူၺ်ႈသင်ၶႃႈပီႈဢိူဝ်ႈ လႆႈမႃးၵီႈဝႃႈႁႆႈ ဝႃႈလႆႈမႃးၵီႈလႄႈႁႆႈဝႃႈ ႁဝ်းၶႂ်ႈလႆႈၼမ် ပေႃးပိူၼ်ႈပၼ်ႁဝ်းၼမ်ၸႂ်ၶႃႈလႃႇ ပီႈႁဝ်းၶဝ်ၵေႃႈ ယႃႇပေႁႆႈလႃႈ ယႃႇပေႁႆႈလႃႈ ပီႈဢိူၺ်း။ ဢၼ်လႆႈၵႄႇလႆႈၼမ်တႄႉ ႁဝ်းမႃးယွၼ်းယူႇၶႃႈ။ ၸႂ်လဵၵ်ႉဝႃႈ ၸႂ်လဵၵ်ႉၼႃႇဢိူဝ်ႈ ၸႂ်လဵၵ်ႉၼႃႇ သူၶႃႈယူႇ ၸႂ်လဵၵ်ႉၸိူင်ႉႁိုဝ်ၼႆ ပၼ်သေၵမ်းတႃႉ ပီႈဢိူၺ်း ၸိုင်ၼမ်ႉတႃယၢမ်းပေႃးယွတ်ႇ ဢၼ်ၼင်ႇပီႈၸႂ်လဵၵ်ႉ ဝိၵႃႇတပွတ်ႇၶုၼ် ပီႈၸွမ်မၼ်းၸၢႆး လၢတ်ႈၼႄၶူဝ်ပၼ်ႁႆႈ ပီႈၸႂ်လဵၵ်ႉ ဢၼ်ဝႃႈၼႆႉ ပီႈဢမ်ႇၶႂ်ႈလႆႈၼွင်ႉ ၼင်ႇဝႃႈ ပၼ်ၶွတ်ႇလႅင်းၵၼ်ႁိုဝ်ၼေႃႈ။ မၢၼ်ႇၼၼ်ႉၵေႃႈ မိူဝ်ႈၼၢင်းၶဝ်ၼႂ်းႁေႃ ပဵၼ်ၵေႃပဵၼ်ဝဵင်း ၵႅၼ်ႇသုတ်းသၼ်ႇ လႆႈၶႂ်ႈလႆႈၸဝ်ႈႁဝ်းၶႃႈ လႆႈပီႈၶႂ်ႈပဵၼ် လႆႈဝႃႈ ၸႂ်လဵၵ်ႉႁိုဝ်ၸမ်ႉ။ ပၼ်ၸႂ်ၼႃႇဢိူၺ်း ၵူၺ်းယႃႇလၢတ်ႈလႆႈၸၢင်ႈၼႆႉၼႃႇ။ လိူဝ်ၼႂ်း 7 ဝၼ်း ၸွင်ႇၶမ်းလိူင်မႃး ပူၼ်ႉမၢၵ်ႇပၢၵ်ႇႁၵ်ႉၵၼ်ၵေႃႈ ဢဝ်လႆႈၼႃႇဢိူၺ်း။ တီႈလႅင်းဢဝ်လႆႈၶႃႈလႃႇ ပီႈဢိူၺ်း။ ၶုၼ်ႁေႃၶမ်း တေမႃးဢဝ်သူမိူဝ်းယူႇၵႃႈႁၢင်ႈၵႃႈႁေႃ တေမိူဝ်းဢဝ်ဢီႈၼႃႈဢႅၵ်ႉမႆႈ သီမီးၽြႃးလူင် ဢူဝ်ႈ ဢၼ်ႁဝ်းၼႆႉၵွႆး ဢိူဝ်ႈ ပီႈဝႃႈ ပဵၼ်သုၵ်ႉၵူဝ်ငႃႉငိူဝ်ႉငႃႉငိူဝ်ႉ ၵေႃႈႁိုဝ် ၵေႃႈႁိုဝ်ၼႆတႄႉ တၢႆမူႇ တေတၢႆမူႇ တၢႆယွၼ်ႉသူၼၢင်း မိူဝ်ႈၼၼ်ႉဝႃႈ ၶႂ်ႈလႆႈၵၼ် ၽိူဝ်ႇလႆႈၵၼ်မႃး သမ်ႉပဵၼ်ၸိူင်ႉၼႆ သူတႄႉ မႃးယူႇၸွမ်းႁူဝ်ၸွမ်းထီးဝႆႉ မဵဝ်းၸဝ်ႈမဵဝ်းၶုၼ် မဵဝ်းမဵဝ်းမူႇ လႆႈၸၢမ်ႇ မဵဝ်းမဵဝ်းၵၢမ်ႇ ၼႆမၼ်းတူၵ်းၸႅမ်ႇႁူဝ်တိုၼ်းဝၢဝ်းလႄႈ ႁဝ်းၼႆႉၵွႆး မဵဝ်းဢမ်ႇမဵဝ်း မဵဝ်းၶႂ်ႈၵိၼ်ၶႄႇၵိၼ်ၽိုၼ်း သၵ်းဢိင်ႇသၵ်းသၢင်လႆႈမဵဝ်းၵေႃႈ ပဵၼ်ၼမ်တဵဝ်းမိူဝ်းၵေႃႈ ဢၢႆၼႆႉ ပီႈၼႆႉ ၸိုင်ပိူၼ်ႈပႆႇဢဝ်မိူဝ်း ပီႈဢဝ်ႁူဝ်ၸိုင်ထၢၼ်ႈတူၵ်းႁိူဝ်းလႄႈ ပၢႆႈယူႇ ပိူၼ်ႈပႆႇမႃးႁွတ်ႈႁိူၼ်းၼေႃႈ ပီႈပေႃးမႆႈပေႃးပူႇၸွမ်းၼၢင်း ယႃႇပေသီတႃႉ ယႃႇပေသီတႃႉ ၸဝ်ႈပီႈမႅတ်ႉတႃႇပူႇသူင်ႇၸိူဝ်း ၶၢဝ်ႇၵူႈၼၢင်းၵေႃႈၵူၼ်းလဵဝ် ၵူၺ်းဝႃႈပိူၼ်ႈဢဝ်မိူဝ်းၵေႃႈ မၢင်ႇသႃႇယႃႇယိင်းၶီႈၶႃႈလႄႈၸဝ်ႈ။ ဢိူဝ်ႈ သူတႄႉၶီႈၼႃႈတႄႉၶီႈၽႅဝ် ဢိူဝ်ႈ သူတႄႉမိူဝ်းၵိၼ်ၶဝ်ႈၼႂ်းၵွင်ငိုၼ်းၵွင်ၶမ်းလူး ႁဝ်းတႄႉၼမ်ႉတႃယၢမ်းတူၵ်းယွတ်ႇ ဢိူဝ်ႈ ၼၼ်ႉတႄႉ ဢူဝ်ႈ ႁႂ်ႈၵေႃႉတၼ်းတႃမွတ်ႇၵေႃႈ ပမ်ႇပၼ်ႁဝ်းၶိုၼ်းတီႈလႂ် ဢလူဝ်း ၶဝ်ႈသၢၼ်ဢွၼ်ႇၶၵ်ႉ ငိုၼ်းဢွၼ်ႇမၢၼ်ႇၵွႆး ပိူၼ်ႈတေမႃးဢဝ်မိူဝ်းမႄႈၵဝ်ၼႆႉ ဢိူဝ်ႈ ၼွၼ်းတင်းဝၼ်း တင်းဝၼ်းဢဝ်မႆႈ ဝၢင်းၶုၵ်းၸႂ်လႆႈၼႃႇ ၵေႃႈလုၵ်ႉမႃး ၼၢင်းဢိူၺ်း။ ဢေႃႈ ယင်းၶႃႈပီႈ။ ဝႃႈသူမိူဝ်းယူႇၼႂ်းႁၢင်ႈၼႂ်းႁေႃ တၢင်ႇၶဝ်ႈသွမ်းတေႃႇၵွၼ်ႇ ယႃႇဢိတ်းၼၢင်းဢိူၺ်း။ ၶိုၼ်းၵွၼ်ႇ ယႃႇဢိတ်းၼိုင်ႈ။ ပေႃးဝႃႈပီႈသူမိူဝ်းယွၼ်းၼႆၵေႃႈ ယႃႇပေတႆႈၽႆး ယႃႇပေတႆႈၵိၼ်ႁွမ်သႂ်ႇၼိူဝ်ၵွၼ်ႇၼႃႇၼၢင်းၼႃႇ။ ယႃႇပေဢဝ်ၼမ်ႉၼူမ်မူၼ်း ၼမ်ႉတေႃႇၼမ်ႉထေႃး ပၢတ်ႇသၢတ်ႇသီႇတေႃႇၵၼ် ႁဝ်းလူဝ်ႇၵိၼ်ၵပ်းၶဝ်ႈၵပ်းၽၵ်းၼႃႇ။ ႁဝ်းလူဝ်ႇၵိၼ်ၵပ်းၽိတ်ႉၵပ်းၵိူဝ် ၵူင်ၸဵမ်းမၼ်းမိူၼ်ၵၼ်ၼႃႇ။ တၢင်ႇၶဝ်ႈလၢႆလၢႆၵွႆး တီႈဝႃႈပီႈမိူဝ်းယွၼ်းၵိၼ်ဢဝ်ပၼ်ဢိတ်းၼႃႇ။ ၸႂ်ႈဢိူဝ်ႈ တီႈဝႃႈ ပျေႃႇၵေႃႈၸႂ်ႈ ၵေႃႈလႆႈပျေႃႇ ဢိူဝ်ႈ ယွၼ်းယူႇၶဝ်ႈသွမ်းတေႃႇသူၵွႆးၼႃႇ ၶႂ်ႈႁဵတ်း ဢိူဝ်ႈ ၼႆႉမၼ်းလီ။ ယႃႇပေၶီၸႂ် ပီႈၶုၼ်ၼႆႉ ယႃႇၶီၸႂ်။ ၵူၼ်းၼႂ်းႁေႃၶမ်းၵေႃႈ ပီႈပဵၼ်ၶုၼ်ႁေႃၶမ်းၵႃႈ။ ဢိူဝ်ႈ ပဵၼ်ၼႃႇ ႁေႃၶမ်းႁေႃၶမ်း ႁဝ်းၵႃႈၼႆႉၵေႃႈယူႇ။ 7 ဝၼ်းယဝ်ႉ 7 ဝၼ်းယဝ်ႉ ၵမ်းၼႆႉၶွင် ၵႂႃႇ မိူဝ်ႈမႃး ပႃႇပူႇမူႇထၢမ်းႁဝ်း ဢမၢတ်ႈၶွင်ၶဝ်ၼႆႉ မိူဝ်ႈမႄႈတုၵ်ႉၵတႃႇမႃးၼႃႇ ပွင်ဢဝ်ယၢပ်ႇဢဝ်မႄႈမၢႆႈ ပွင်ဢဝ်ငၢႆႈဢဝ်မႄႈႁၢင်ႈၼႃႇ ပွင်ၶိင်ႇသူၼႆႉၵေႃႈ ယၢမ်ႈမႄႈမႃးၼႃႇ ပွင်ၶိင်ႇသူၼႆႉၵေႃႈ မႃးလီလီယဝ်ႉၵႂႃႇ။ မႃးတႄႉ ၵမ်းၼႆႉ သဵင်ၵေႃပုင်ႇတွင်ႇၶဝ်မေႃး မႃးယဝ်ႉ တွင်ႇ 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 ပေႃးလွင်ႈပဵၼ်တွင်ႇ ပေႃးလွင်ႈပွင်ႇ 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 ပေႃးလွင်ႈပၼ်ၼင်ႈသွင်ႇ ပေႃးလွင်ႈပၼ်ၼင်ႈသွင်ႇ ၸႃႉၼႃႇ သဵင်ၵွင်ပူႇတူဝ်ႉၶဝ်ၵေႃႈ မႃးယဝ်ႉ ၵေႃႈတိုၼ်ႇၶိုၼ်း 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 ဢွၵ်ႇမႃးယဝ်ႉ မႃးႁေး လႆႈမႃး လႆႈမႃး ၵူၼ်းၼမ်လၢႆဢေႃႈ ပႃးလၵ်းပႃးလႅဝ်း ဢိူဝ်ႈ ၸႂ်ႈယဝ်ႉမႆႈ ဢလွင်းၵေႃႈၼင်ႈ တဵင်ႈၸႂ်ၼမ်ၼွၼ်း မႆႈၼွၼ်းတဵင်ႈၼွၼ်း ၵူမ်ႁူဝ်ၸိုင်ၸိုင် ႁႆႈ ဝႃႈသီႇယိၼ်းသဵင်ပူႇတေႃႇမေႃးမႃးယဝ်ႉ ပႅင်ႇ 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 ပေႃးမီးဢဝ်သဵင်ႈ ပလွင်ႈပွင်ႇ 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 ပဵၼ်တွင်ႈ မႃးဝႅင်ႈႁိုဝ်လီငၢမ်းဢႃႈ ဢဝ်မႄႈႁႃႉ ဢဝ်မႄႈမႆႈ။ ပႅင်ႈ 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 ပေႃးမီးဢဝ်သႅင်ႈ ပလွင်ႈပွင်ႈ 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 ပဵၼ်တွင်ႉ ပဵၼ်မႃးဝႅင်ႈႁိုဝ်လီငၢမ်းဢႃႈ။ ဢဝ်မႄႈႁၢင်ႈ ဢဝ်မႄႈမႆႈဢိူၺ်း၊ ဢဝ်မႄႈႁၢင်ႈ ဢဝ်မႄႈမႆႈဢိူၺ်း၊ တေဝႃႈႁိုဝ် တူဝ်ၼႆႉဢဝ်ဝႆႉ မၼ်းၵေႃႈၶုၼ်လုၵ်ႉမႃးဢိူဝ်ႈ တီႈပိူၼ်ႈ ၼၢင်းဢိူၺ်း။ ဢေႃႈ ဢီႈသင်ၶႃႈပီႈ။ ဢဝ်မေႃႈယႃႈၶဝ်ႈတႅၵ်ႇသူမႃးလႄႈ။ ႁဝ်းႁွႆး ႁဝ်းတေႁေႃးပၼ်ၸိူဝ်းလီလီ။ ဢူဝ်ႈ ႁဝ်းတၢႆယဝ်ႉ ႁဝ်းၵူဝ်တၢႆယွၼ်ႉသူၼႃႇ ၼၢင်းဢိူၺ်း၊ ၵူဝ်ၼႃႇၽၼ်းၶေႃးဢိူဝ်ႈ။ ဢဝ်မေႃႈယႃႈၶဝ်ႈတႅၵ်ႇသူမႃးလႄႈ ႁဝ်းႁေႃးပၼ်သူ။ ဢူဝ်ႈ ဢမ်ႇထူဝ်းလႃႇ ဢမ်ႇထပ်းလူၵၼ်တေႃႇ ဢမ်ႇထပ်းလူၶီႈယေႃးၵေႃႈ ဢမ်ႇထူဝ်းလႃႇ ဢမ်ႇထပ်းလူၵၼ်တေႃႇ ၽူႈသၵ်းၽဝ်ႇ ပေႃးဝႃႈၵၼ်တေႃႇပီႈသေယဝ်ႉ ဢမ်ႇၸႂ်ႈလုၵ်ႈမေးၵဝ်ၶုၼ်ၸၢႆး။ ဢမ်ႇထပ်းလူပႅတ်ႈ ဢမ်ႇထပ်းလူပႅတ်ႈ ၽူႈမႃးမိူဝ်းၵေႃႈ ၶဝ်ပဵၼ်မႄႈႁိူၼ်းပႅတ်ႈႁိူၼ်း ၸင်ႇၵမ်းလဵဝ်ယဝ်ႉ။ ပေႃးဝႃႈမိူဝ်းၽႅဝ်ၸဵမ်ထီးၼၼ်ႉ ၽူႈႁၢႆးယူႇၵေႃႈ ၸဝ်ႈယႃႇၸႃႇၽိတ်းၵၢမ်ႇ ႁႂ်ႈသူၶုၼ်ၸဝ်ႈၶဝ်။ ပေႃးဝႃႈသူၶုၼ်ၼႃႇမၢင်ႇသႃႇ ၶျႃႉပၢတ်ႇဢမိဝ်ႉ ၽႅင်ၼၢင်းသီႇၶျႃႇ ပေႃးၶဝ်မႃးၵၼ်တေႃႇပီႈ ပီႈဝၢင်း ယႃႇသေပဵၼ်မႄႈႁၢင်ႈသီႇမိူဝ်းယဝ်ႉ။ ၼႆႉတႄႉ မႃးယႃႇၸႃႇၸဝ်ႈပႃး ပိူၼ်ႈၼွၼ်းလူၺ်ႈၵေႃႈ ဢမ်ႇၽိတ်းသင်ယဝ်ႉ။ ၵူၺ်းၵႃႈ ပေႃးပီႈဢမ်ႇပၼ်ၼႃႈၶႃႈယဝ်ႉ ဝႃႈပဵၼ်မႄႈပီႈၵေႃႈ မိူဝ်းပဵဝ်ႇၶုၼ်ႁေႃၶမ်း ၼွၼ်းလူၺ်ႈမွၼ်းၼၢင်း ၵႅၼ်ႇယိင်းၵႃႈ မၼ်းၵႅၼ်ႇၽိတ်းယဝ်ႉ မၼ်းၵႅၼ်ႇၽိတ်းယဝ်ႉ မၼ်းၽိတ်းဢွၵ်ႇၽူႈပႃးတၢင်းယဝ်ႉ။ ယႃႇမေႃယႃႇလႆႈတေႃႇပဵၼ်ၸဝ်ႈ တေလႆႈတၢႆငႅၼ်းဢုပ်ႇၶဝ်ႈမၼ်းၵွၼ်ႇ။ ထပ်းလူၵၼ်တေႃႇၶႃႈ ထပ်းလူဝၼ်းၶၢႆႁၢင်ႈ ၵူဝ်ၶုၼ်ႁေႃၶမ်းၽိတ်းၶႃႈ ပေႃးပီႈၶႃႈ ပေႃးပီႈပၼ်ဢၶႂၢင်ႉဝၢင်းပွႆႇၶုၼ်ႁေႃၶမ်းၼႆတႄႉ ထၢင်ႇႁၢင်ႈၵွႆထၢင်ႇတီႈၶႃႈယဝ်ႉ။ ပေႃးပီႈပၼ်ဢၶႂၢင်ႉၶုၼ်ႁေႃၶမ်းၼႆတႄႉ ပေႃးမၼ်းၼွၼ်းလူၺ်ႈၼၢဝ်ၼႆ ဝၼ်းၸဝ်ႉၸဝ်ႉ မၼ်းလႆႈတၢႆႁႂ်ႈမၼ်းႁၵ်ႉၵႃႈပီႈဢိူၺ်း၊ မၼ်းလႆႈၽိတ်းၵၢမ်ႇၸူႉၵႃႈ။ ပေႃးသူႁူႉယဝ်ႉၵေႃႈ ယဝ်ႉၵေႃႈ ဢမ်ႇၸႂ်ႈလႄႈ ဢမ်ႇၸႂ်ႈလႄႈ။ ဢမ်ႇၸႂ်ႈလႄႈ ၵူၼ်းၼႃႈ ၸႂ်ႈလႄႈ ၵူၼ်းၼႃႈ။ ၸႂ်ႈလႄႈ ၶုၼ်ႁေႃၶမ်းၸဵဝ်းတၢႆ။ ၸဵဝ်းတၢႆ။ လူင်းမႃးလႄႈ ၸဝ်ႈၼၢင်း လူင်းမႃးလႄႈ ၸဝ်ႈၼၢင်း ႁိူဝ်ႈၶိူင်ႈၶူဝ်း ႁိူဝ်ႈၶူဝ်း ၸဵဝ်းၼူ ၸဵဝ်း ၸဵဝ်း မၢၵ်ႇသလၢတ်ႇ သႂ်ႇသႅင် သႂ်ႇၵဵဝ်ႇ ႁွႆႈၶႃႈလႄႈ ႁွႆႈၶႃႈလႄႈ ၶီႇၸၢင်ႉမိူဝ်းၶႃႈလႄႈ ၶီႇၸၢင်ႉမိူဝ်းၶႃႈလႄႈ။ ပေႃးၼၼ် ၼၢင်းမႃးႁၢင်ႈၶိုၼ်း ႁဝ်းတေလႅတ်ႈငဝ်းႁၢင်ႈလီလႄႈ ၵမ်းၼႆႉ ဢႃးလူဝ်း လူင်းဢဝ်မႆႉ လူင်းၶီႇၸၢင်ႉႁၢင်ႈၶွင်မိူဝ်းတႄႉ ၵေႃႈလႆႈသဵင်ၵူႈၸွင်ႇမွင်း ၶမ်းမေႃႈမူႇ မူႇတွင်ႇၸွင်ႇၶမ်းၼႆႉၶွင် ပၢၵ်ႇပၢႆပႅတ်ႇလူင် လူႉၶဝ်ႈၵၢင်မိူဝ်းတႄႉ လိူၵ်ႈ လူင်းမိူဝ်းတင်းဝဵင်းတႄႉ။ ဢၢႆႈတႄႉ ဢမ်ႇၸႂ်ႈ ၸီႉၵူၺ်း ဢဝ်မိုဝ်းၸူၵ်းသူပ်းပႆတၢင်းယွႆႈ ၸဝ်ႈၼွင်ႉသွၵ်ႇဢၢႆႈလွင်ႈ တူၺ်းတၢင်းၵၢၼ်မီးယူႇၵေႃႈလႆႈၼႃႇ။ ဢႃးလူဝ်း ၵေႃႈၶမ်ႈမႃးလႄႈ တူၺ်းမိူင်းဢၼ်ဢမ်ႇမွင်သေႃးႁေႃႈ မႃးယၢၵ်ႈတူၺ်းၼႃႇၵေႃႈ မေႃၸႂ်ပေႃးယၢၵ်ႈ ယၢၵ်ႈတူၺ်းဝႅၼ်ႁွႆၸွမ်ၽၢႆႇ တူၺ်းယွတ်ႈ တေယၢၵ်ႈ ဢမ်ႇၸႂ်ႈယၢၵ်ႈတူၺ်းၵႃႈၵေႃႈ ၵွမ်ႈပေႃးလႆႈၼမ်ႉတႃလူင်း ယၢၵ်ႈတူၺ်းၵူဝ်း ၵွမ်ႈပေႃးလႆႈၼမ်ႉတႃယွတ်ႇ ဢမ်ႇၸႂ်ႈ ဢလွင်းၵႂၢတ်ႇသဝ်ၸွမ်ႁႂ်ႈလႆႈႁႆႈ ထုၵ်ႇႁႆႈထုၵ်ႇယဝ်ႉ ၵမ်းၼႆႉၼႃႇ။ ဝႅၼ်ဢိူၺ်ဝႅၼ် ဢမ်ႇမီးၵေႃႉလႂ် ပဵၼ်ၵုၺ်သႂ်ႇၶဝ်ၽိူၵ်ႇ ၵွင်းဢိူၺ်ၵွင်း ဢမ်ႇတႃႇလႆႈထၢမ်တုၵ်ႉ ဢမ်ႇထၢမ်လႆႈထွမ်ႇတုၵ်ႉ ၵေႃႈၵုၺ်တိူၵ်ႈၵၢင်ႁွႆးလွႆတွၼ်း ၵဝ်ႈဢိူၺ်ၵဝ်ႈ ဢမ်ႇမီးၵေႃႉလႂ်ႁၢဝ်ႈပၼ်ဢိတ်းၸိုင်မေႃး ၵမ်းၼႆႉ ၽႂ်ၵေႃႈယဵၼ်သဵင်ဢိတ်းၸွႆႈ ၸွႆႈဢိင်ႁွင်ႈ ငဝ်ႈယူႇထူင်ယွင်ႈထႅင်ႈယၢင်ႇ မီးၵေႃႉလႂ်လႆႈယိပ်းထႅင်ႈၵေႃႈယဝ်ႉ။ ၵဝ်ႈဢိူၺ် ၵွင်းဢိူၺ် ၵွင်းဝၵ်းဢိူၺ် ဢေႃႈ ဢၢႆႈၵွင်းပိုတ်ႉ ၵွင်းပိုတ်ႉဢိူၺ် ၶိုဝ်းၸၼ်ႁဝ်းယူႇလူၺ်ႈၵၼ်ၵေႃႈယဝ်ႉ ႁၼ်ၵၼ်ယၢၼ်ၼၼ်ႉၵေႃႈယဝ်ႉ ႁၼ်ယၢၼ်ၼၼ်ႉၵေႃႈယဝ်ႉ ႁွႆႈၵႃႈၸွမ်းၽၢင် ၸဝ်ႈဢိူၺ် ၸဝ်ႈ ပိူၼ်ႈတေဢဝ်မိူဝ်းမူၼ်ႈ ဢဝ်မိူဝ်းပျေႃႇပႅတ်ႈယဝ်ႉ။ ၸီႇဢိူၺ် ၵွင်းဝၵ်းဢွၼ်ႇဢိူၺ် ၶိုဝ်းၸၼ်ႁိူၼ်းယွၵ်းဢွၼ်ႇ လႆႈတၢင်းၵဝ်ဝႆႉၵမ်းၼႆႉတႄႉ ၼင်ႈဢိင်သဝ်ယဝ်ႉမႃး ၸၢင်ႈၼႆႉႁိုဝ်။ ဝႃႈၵႃႈမဵဝ်းဝႅၼ်းတႃလႅဝ် မဵဝ်းဝႅၼ်းတႃလႅဝ်လၢႆလၢႆ ဢမ်ႇမီးၵေႃႉလႂ်ယၢႆႈပွတ်ႇတႄႉ ၵမ်းၼႆႉ ဢမ်ႇမီးၵေႃႉလႂ်မႃးၽႄႈဢသဵၼ်ႈၼႃႇ ၵူၺ်းဢၼ်ၶဝ်ႁႂ်ႈသွၼ်ၵွၼ်ႇ ၸဝ်ႈသူတႄႉ မိူဝ်းပျေႃႇၼႂ်းႁေႃယဝ်ႉ ၵွႆးဢၸိုဝ်ႈ ၵွႆးဢၼ်ၸိုဝ်ႈၸေႇ ၵူင်ဢၵွင်တေၵူင်ၵပ်း ႁူင်ဢဝၵ်း ဢွၵ်ႇၼွၵ်ႈဢႅၵ်ႇတႅၵ်ႇ ယူႇႁိူၼ်းႁေႃၵႃႈၼႆႉၵွႆးယဝ်ႉ။ ၸၢႆးဢိူၺ်း ႁႃး ၶုၼ်ႁေႃဢႃႈ ပေႃးၶုၼ်ႁေႃၶမ်းၵေႃႈထွမ်ႇ သေမွင်းတူၼ်ႈၶိုၼ်းၵူဝ်မႃးပုတ်း ဝူတ်ႈယွင်ႈၵဝ်ၶမ်းၼိုင်ႈ လူဝ်ႇမႃးၽႂ်ၵေႃႈဢၢၼ်းၼႃႇ ၸဝ်ႈၶုၼ်ႁေႃၶမ်းၵဝ်ၼႆႉ မႃးထႅင်ႈမၼ်းလဝ်ႈလဝ်ႈဢေႈ။ ႁႃး လူႉႁၢင်ႈလီဝၢင်းလီ ပုတ်ႉထူဝ်း ပုတ်ႉထူဝ်း ဝေႇလႃႇ လူႉ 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 ပိူၼ်ႈမိူဝ်းဢၢၼ်းထူၼ်ႈဢဝ်မႃးၼႆႉ ၶိုၼ်ႈႁူဝ်မိူဝ်း ပေႃးၶိုၼ်ႈႁူဝ်မိူဝ်း ပႃးတီႈပွႆးသွင်ႇမင်ႇၵလႃႇ ၵမ်းၼႆႉ ဢၢႆႈပွႆးသွင်ႇမင်ႇၵလႃႇယဝ်ႉ ၼႆၵေႃႈ ၶိုၼ်ႈႁူဝ်ၶမ်းၼႆႉလႄႈ ၵႂႃႇၵိၼ်ၶဝ်ႈလူၺ်ႈၼၢင်းလႆႈ သၢမ်ၵမ်းဢႃႈမႃး လူၺ်ႈၸိူင်ႉၼၼ် တေဢမ်ႇၸမ်လႆႈ မႆႈ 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 လဵဝ်လဵဝ်ဝႆႉမႆႈ ၶုၼ်ႁေႃၶမ်းဢဝ်ၵၢင်ၵမ်းမႃးႁဵတ်းတူၺ်း ၵၢင်ဝၼ်းဝႃႈ ၵၢင်ဝၼ်းတေၼၢၼ်းတူၵ်း မုၵ်ႉဝၼ်းတေၼၢၼ်းႁၢႆ ဢလူဝ်း ဢူၺ်း တေၶႂ်ႈၼွၼ်းၶမ်ၼႆႉ ၶႂ်ႈၼွၼ်းၼႃႇ ၼၢႆးၵမ်းႁေထီႇ ဢေႃႈ သူၶႂ်ႈၸိုဝ်ႈၼွၼ်း သူၼွၼ်းသွင်ၾႆး ၼၢႆးၵမ်းႁေထီႇ မႂ်ႇတေမႃးၼွၼ်းတီႈၼွၼ်းသူၵေႃႈ ၶမ်ၼႆႉ ဢေႃႈ သူၼႆႉ ၼိမ်ၸူမ်းယင်းသူၼႃႇ မႃးၵေႃႈ ၼိမ်ယင်းသူၼႃႇ ၽႅဝ် မုၵ်ႉၵူႈပွၵ်ႈ လႆႈႁၢမ်ႈၼိမ်ၸူမ်းယင်းၵၼ် ထၢင်ႇဝႃႈ ၵေႃႈလႆႈမႃးထႅင်ႈၵေႃႉမႂ်ႇ ၼိမ်ၸူမ်းယင်းၵေႃႉၵဝ်ႇဝႆႉဢေႃႈ။ ၸႂ်ႉၼွၼ်းသွင်ၾႆးၵေႃႈလႆႈမႆႈ ၶမ်ႈဝႃးယဝ်ႉ ၼၢင်းၵေႃႈသူႇတႄႉမႆႈ ၽူမ်ႇပၵွပ်ႈ ၶုၼ်ႁေႃၶမ်း ၽေႃႇၵေႃႈပွပ်ႈၼႃႈၶၢင်ႈၵၼ် မၼ်းၵေႃႈတေဢဝ်မႃးၸပ်းၵၼ်တႄႉ ၶုၼ်ႁေႃၶမ်းမႃးတိုၵ်းဢုင်ႇၸရိူဝ်ႇမႃး တေၶႂ်ႈၶဝ်ႈမိူဝ်းၼၢဝ်လူး ၼႆႉၼေႃႈ ၼင်ႇၼႆ ၵူႈဝႆႉဝုတ်ႉ ဢူႈလွင်ႈ ၶမ်ႈမႃးတၢၼ်ႇတၢႆၵေႃႈ မႃးၶၢဝ်းသီႇၵူၼ်းၼွၼ်းမႃးၵေႃႈ ပိူၼ်ႈၵွႆ ပိူၼ်ႈၵျေႃႇပွႆးၸၢတ်ႈၵွင်မွင်းယဝ်ႉ တူၺ်းမႃး ၶုၼ်ႁေႃၶမ်းၵေႃႈ ၶဝ်ႈမိူဝ်းတႄႉမႆႈ ပေႃးဝႃႈၶဝ်ႈမိူဝ်းယဝ်ႉၼႆၵေႃႈ မိူဝ်းယၢၼ်တီႈၼွၼ်းၼၼ်ႉ ယၢၼ်ၶိုပ်ႈမႃးၼႆႉ မႆႈၼႃႇ ၶဝ်ႈလႆႈ မၼ်းမႆႈလႄႈ ၶိုၼ်းတၢၵ်ႇဢွၵ်ႇမႃးလႄႈ မႃးယူႇၼိူဝ်ၵူႈဝၼ်းၵေႃႈ ပႆႇၼွၼ်းယဵၼ်ၶိုၼ်းဢႃႈ ၶိုၼ်းၶဝ်ႈမိူဝ်းထႅင်ႈၵမ်း ႁၢမ်ႈယၢၼ်သွၵ်ႈဝႃႈ မႆႈလႄႈ ပႆႇၸၢင်ႈၵႂႃႇယူႇၸမ်ၼၢင်းလႆႈ ၶိုၼ်းဢွၵ်ႇမႃးပႅတ်ႈ သမ်ႉၶိုၼ်းၶဝ်ႈမႃးထႅင်ႈ သမ်ႉယၢၼ်ဝၢႆးဝႃႈ ၶိုၼ်းပၢႆႈဢွၵ်ႇၵႂႃႇထႅင်ႈ သမ်ႉၶိုၼ်းၶဝ်ႈမႃးထႅင်ႈ ယၢၼ်ဝၢႆးဝႃႈ ၵႂႃႇႁႃလႆႈ ပၢႆႈဢွၵ်ႇမႃး ဢၢႆႈၼႆႉ တီႈလိူတ်ႇၼႃႇ ၼႆဝႃႈ ဢူၺ်း ၼႆႉ တီႈလိူတ်ႇၽြႃးၵေႃႈ မၼ်းၼႆႉ မၼ်းပဵၼ်မိူဝ်ႈထၢတ်ႈမႂ်ႇႁိုဝ် ဢီႈၼႆႉ ၵေႃႈၸႂ်မႃး ၶုၼ်ႁေႃၶမ်းၸမ် မိူဝ်ႈလီၽၵ်းတူၵေႃႈ မိူဝ်ႈၼႆႉ တီႈမႂ်ႇၵၼ်ၼႃႇ ဢီႈၼႆႉ ၸႂ်ၸႂ်မႃး ၶုၼ်ႁေႃၶမ်းၼႆႉ ဢဝ်ႁူႉယဝ်ႉ ဢဝ်ႁူႉယဝ်ႉ ဝႃႈလႆႈမိတ်ႈၼမ်ႉ ၸဵမ်ၵူႈယိင်းၵေႃႉၼႆႉတႄႉ မၼ်းၵၢမ်ႇယႂ်ႇမုၼ်သုင်ဝႆႉၵေႃႈ ႁိုဝ်ဝႃႈ သဵင်ႈၵူၼ်းၶႅမ်ႉၼႃႇ ၵဝ်လႆႈၵႂႃႇယူႇၼိူဝ်ႁူဝ်ဝႆႉၵွၼ်ႇ။ ပေႃးၵမ်းၵႂႃႇယူႇၼိူဝ်ႁူဝ်ၼၼ်ႉ ပဵၼ်လၢႆး ၵေႃႈလၢၵ်ႈလွတ်ႈႁႂ်ႈငၢမ်းငၢမ်းၵွၼ်ႇၵႂႃႇ။ ၶုၼ်ႁေႃၶမ်းမႃးထွတ်ႇၶူဝ်းႁႂ်ႈငၢမ်းငၢမ်း ၵၢင်ႈ ၼႆႉၶိုၼ်ႈပဵၼ်ၶဵင်ႇၽြႃးၼႆ ၶုၼ်ႁေႃၶမ်း ၶိုၼ်ႈၶဵင်ႇၽြႃးဢႃႈဝႃႈ ၵၢၼ်ၶိုၼ်ႈၼိူဝ်ၽႃ ၵၢၼ်ၶိုၼ်ႈၼိူဝ်ၶိုင်ၵေႃႈဝႆႉ ဝႃႈ ၽႆးတိၼ်ၵႃမၢၵ်ႈမီး မၢၵ်ႈမီးဝႆႉ မၼ်းၵေႃႈယူႇၼႂ်းၶိုင်ၼေႃႈ ဝႃႈ လွၼ်ႉၵူဝ်ၼႆႉ ၼႆႉ ၼေႃႈ တူၺ်းလဵဝ်ဝႃႈ ၵမ်းၼႆႉ တၢၼ်ႇဢွင်ႇၵႃႈ ၵမ်းၼႆႉ တၢၼ်ႇဢွင်ႇၵႃႈ ၼႆဝႃႈ မၼ်းၸင်ႇဢဝ်မိုဝ်းသၢၼ် ၶိုၼ်ႈၼႆႉ ဢွၵ်ႇဢွႆႈ ပွႆႇဢဝ်တူဝ်တူၵ်းမႃးဝႆႉ ပေႃးႁႃပွႆႇတူၵ်း ပွင်ႇႁၼ် ယိုတ်းတူၵ်းမႃး ႁၢမ်ႈလူတ်ႇ ၶိုၼ်ႈႁူဝ်ၶိုၼ်ႈ ပွင်ႇၵူၼ်းၼႃႇ ၶိုၼ်ႈယဵပ်ႇတူဝ်လူင်းမႃး ပွင်ႇႁႃပွႆႇမိုဝ်း မႆႈလူတ်ႇ ၶိုၼ်ႈႁူဝ်ၶိုၼ်ႈ လဵဝ်ၶိုၼ်ႈယူႇ မိုဝ်းၶိုၼ်ႈသမ်ႉၸၢင်ႈ ၵေႃႈမႆႈၶိုၼ်ႈလဵမ်ႈလဵဝ် ဢူဝ်ႈ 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 ပတ်ႉၵူၼ်းဢဝ်ၵေႃႈ မႆႈဢဝ်မိုဝ်းထုတူၺ်းဢႃႈ မိုဝ်းထုမႃးတူၵ်းသွင်ႇႁိမ်းၼမ်ႉ ၵေႃႈလႆႈၵေႃႈမႃး ဢမ်ႇလူဝ်ႇဝႃႈ သင်ဢၼ်ၼႆႉ ၵိင်ႇၵွင်ႈဢွၵ်ႇၵႂႃႇ သမ်ႉမၼ်းမႃးတူၵ်းသူပ်းမုၵ်ႉၽႆးလႄႈ မိူဝ်ႈၼၼ်ႉမႃးၵိင်ႇမုၵ်ႉတူၵ်းသူပ်းမုၵ်ႉၽႆးလႄႈ ဝႆႉၵျႃႉ ၵိင်ႇဢွၵ်ႇၵႂႃႇဝႆႉ ၵေႃႈၵႂႃႇမိူဝ်းၽႅဝ်ၼႂ်းၵူႈၼွၵ်ႈၵေႃႈလႆႈဝႃႈ ၼင်ႇႁႂ်ႈပဵၼ်လဵဝ်ပဵၼ်ၼႆ ပေႃးမၼ်းပဵၼ်ၼႆတႄႉ ၵေႃႈတေၵိၼ်ယႃႈၵတ်းၵတ်း ၵေႃႈလႆႈဝႃႈ ယႃႈၵတ်းႁႂ်ႈလႆႈၵႂႃႇၼွၼ်းတူၺ်းၵေႃႈလႆႈ မၼ်းၼႃႇ ၼႂ်းႁူလပ်းတႃ တႃၶိုၼ်းဢဝ်ၺႃးသၢၼ်လႅင်ဝႃႈ ၺႃးသၢၼ်လႅင်ဢဝ်ဝႆႉ မၼ်းပဵၼ်ႁိုဝ် မၼ်းၵေႃႈ ယႃႈလိူတ်ႈၵတ်း တႄႉၵိၼ်လီလီၼႃႇ မၼ်းပတ်ႉ ယႃႈလိူတ်ႈၵတ်း ဢဝ်ဝႆႉ မၼ်းၵိၼ်ၸႃႉမၢၵ်ႇၽၢႆ ငၢမ်းၼွင်ႉၵျႃႉၼႃႇ ၼႆႉ မၼ်းမႃးသၢမ်မႃးၵိၼ်ႁႅင်းငၢမ်းဝႆႉ ဢူဝ်ႈ တွင်းၶူၼ်ႉဝႆႉ ဢဝ်ၼွၼ်းႁူမ်ႈၽႃႈ ၵမ်းမၼ်းၵေႃႈ ၸႂ်ၸဵဝ်း ၵေႃႈတၢႆၵႂႃႇလႄႈမႆႈ ၶူဝ်းၵေႃႈၼွၼ်း ၶူဝ်းၵေႃႈမၼ်းၼိုင်ႈ ဢၼ်ၼၼ်ႉ ႁူမ်ႈၽႃႈဢဝ်မႃး ၶဝ်ႁဵတ်းၸႂ်ၵေႃႈ ဢဝ်လၵ်ႉလွတ်ႈတၢႆၵႂႃႇမၼ်းတႄႉ။ ၽိူဝ်ႇၼၼ်ႉၼႃႇ ၵမ်းၼႆႉဢေႃႈ မိူဝ်ႈလဵဝ်မႃး ၵမ်းၼႆႉ ဢမၢတ်ႈၶဝ်မႃးၶႃႈၸႃႉ တူဝ်ၸဝ်ႈပဵၼ်ၼၼ်ႉ လုၵ်ႈၶႃႈမႃးပိုတ်ႇတူၺ်းၽႃႈ ၸႂ်ဢဝ်လုၵ်ႈမႃး ဢလူဝ်း တူဝ်ပဵၼ်ၸဝ်ႈလႆႈတၢႆဢဝ်ၼႆ လႆႈမိူဝ်းမႃးဝႃႈၼႆ ႁိုဝ် တေႃႇထိုင်ၶူးလႆႈတၢႆဢဝ်ၼႆ ဢလူဝ်း ဢူၺ်း ၽယႂ်ႇမေႃး ၽယႂ်ႇမေႃး ယႂ်ႇၵႂႃႇၵူၼ်းၸိူင်ႉၼႆ ယႂ်ႇၼၵ်းၼမ် ၵေႃႈၵႂႃႇလွၵ်းလမ်သၢင်ႈသႄႉၵျူဝ်ႇပေႉ ယႃႇပေမေႃးမႄး မေႃးမႄး ႁဵတ်းၵိၼ်ဝႃႈ ၵူၼ်းၶေႃၵူၼ်းယၢမ်းမႃးတၢႆ တႄႉဝႃႈၼႆ ႁဵတ်းၵႂႃႇသၢင်ႈသၢင်ႈၼႆၵႂႃႇ ပေႃးဝႃႈၵူၼ်းဢဝ်ၶဝ်ႈမႃးတၢႆၼၼ်ႉ မႄႈၸိူဝ်းသင်ၸိူဝ်းၼၼ်ႉ မၼ်းလႆႈၼႆ မွတ်ႇၽွင်းမိူင်းၶဝ်ၸိူဝ်းမၼ်းၼႆၵေႃႈမႆႈ ပူႇပၵ်းပိၼ်ႇ ပဵၼ်ၵွၼ်ႇၼႆ ႁၢမ်ႈလူင်းၵႂႃႇၵေႃႈ ႁႂ်ႈပေႃးၸဝ်ႈၵူၼ်းလႂ် ၶွႆႈၶႂ်ႈၸဵင်ႇၵႂႃႇမႃး ၵူၼ်းၶေႃၵူၼ်းယွၼ်း မႃးၼွၼ်းၼႂ်းႁေႃၶမ်းမႃးလႄႈ ၼႆႉ မႃးတၢႆတီႈတႃႈတီႈဝႃႈ သွၵ်ႈၽဝ်ၾႆးၵႂႃႇ။ မႃးၽဝ်ၾႆးပႅတ်ႈ ၵမ်းၼႆႉ မၢင် ၵမ်းၼႆႉ ၼၢင်းၵေႃႈ ဢေႃႈ ၶုၼ်ႁေႃၶမ်းၼႆႉ သဵင်ႈၶၢဝ်ႇသုတ်းယူႇၼေႃႈႁႃႉ ဢေႈ ၼႆ ၼၢင်းၵေႃႈႁူႉၼႃႇ ယူႇၵမ်းၼႆႉ ၼႂ်း 7 ဝၼ်း ဢမၢတ်ႈၽွင်းမိူင်းၶဝ် ၸင်ႇဝႃႈၵမ်းၼႆႉ ဢေႃႈ ၼႆဝႃႈ ၸဝ်ႈၼၢင်းၶဝ်ၶႃႈ ၼၢင်းဢႅတ်ႉၵမ်းမႂ်ႇ သီႇၵဝ်ႈႁဵမ်ဝႃႈ ၼၢင်းမႂ်ႇႁဵမ်ဝႃႈ ၶႂ်ႈႁဵတ်းဢီႈသင် ဢၼ်ဝႃႈၼႆႉတႄႉ ဢမိင်ႉသၢင်ႈၼိုင်ႈ ႁဝ်းၶႃႈ ဝုၼ်ႇၵျေးလေးပႃး တင်းသဵင်ႈသေၵမ်းၼႆႉၶႃႈ။ ၼႆႉ ၼၢင်းဢႅတ်ႉၵမ်းမႂ်ႇ သီႇၵဝ်ႈၼႆႉဝႃႈ ၵႂႃႇမႃးလူဝ်ႇသင်ၵေႃႈတႄႉ ဝၢၼ်ႈမိူင်းၵေႃႈ ၵမ်ႈပွင်သင် ဢဝ်ၼၢင်းမႂ်ႇၼႆႉပွင်ဢဝ်လႃႈ။ ပီႈၼွင်ႉ ပီႈၼွင်ႉၼင်ႇၼွင်ႉဢႃႈ ၵဝ်တေၸိူင်ႉမႄႈၼေႃႈ မႄႈထဝ်ႈၸဝ်ႈႁိူၼ်းၼႆႉဝႃႈ ၵဝ်တေၵႂႃႇဝၢင်းဝၢၼ်ႈမိူင်းတိုၵ်းပဵၼ်ၼႆႉ ပၼ်ၼၢင်းမႂ်ႇၼႆႉ သဵင်ႈသဵင်ႈဢႃႈ။ ပၼ်ၼၢင်းမႃးမႂ်ႇၼႆႉ ၵဝ်တေၵႂႃႇပွင်ဝၢၼ်ႈပွင်မိူင်းသင် ၵဝ်ယိၼ်းၸၢၼ်ႈၼႆႉ ၶိုၼ်းၸဝ်ႈၶိုၼ်းၶုၼ်ၼႆႉတႄႉ ပေႃးၵဝ်လႆႈၵိၼ်ၵၢမ်ႇၵိၼ်မုၼ်မၼ်းၼႆႉ ပႄႉတူဝ်ၵဝ်တၢႆၵဝ်ပေႃး ဝႃႈၼႆလႄႈ မႄႈၼၢင်းၼႆႉ သပ်းသပ်းပေႃးလီဝႆႉၵဝ် ပၼ်မၼ်းၼႆႉ ဢဝ်မႃး သူလူဝ်ႇထၢမ်သင်ၵေႃႈ ထၢမ်မၼ်းၼၢင်းၼႆႉလႃႈ။ ဢေႃႈ ၸဝ်ႈၼၢင်းဝႃႈ ဢဝ်ၶႃႈ ၵွႆးၵႃႈ ပွၵ်ႈယၢမ်း ၼႆႉ 7 လိူၼ် 7 ဝၼ်း ၼၢင်းၵေႃႈ ႁဵတ်းၼႃႈတႃ သတ်ႉထႃႇၵပႃႇရမီႇ ၵူၼ်းသဵင်ႈၼႃႈတီႈ ၵူၼ်းၽူႈၽူႈမႃးထွင်ႇယဝ်ႉ။ ၵေႃႈလႄႈ ၵေႃႈမႃးဢဝ်တၢင်းၼမ်တၢင်းတၢၼ်း မွၼ်းၼႃႈဢွၼ်ႇဢူၼ်ႈ ၽွင်ႈလူႇၵၢပ်ႈတၢင်းသဵင်ႈၼႆယဝ်ႉ။ ယဝ်ႉ 7 လိူၼ်ပၢႆ 7 ဝၼ်းဝႃႈ မၼ်းၼၢင်းမႃးလူႇလူႇတၢၼ်းတၢၼ်းၼႆႉ ၸၢင်ႈဝႃႈ ၵမ်းၼႆႉ ဢၼ်မႃးပႂ်ႉဢဝ်တၢၼ်ႇၼၼ်ႉ တၢၼ်ႇတပႃးၼႆႉၵေႃႈ မေႃတရေႃးမႃး မေႃတိင်ႇမႃး မေႃပီႇမႃး ပိူၼ်ႈၵေႃႈဝႃႈ ဢၢႆႈတုၵ်ႉၵတႃႉ ၵမ်းၼႆႉ ဢၢႆႈတုၵ်ႉၵတႃႉ ၸိုဝ်ႈမၼ်းၵႂႃႇၵိၼ်ၶဝ်ႈၵိၼ်ၽၵ်း ပိူၼ်ႈသတ်ႉထႃႇၸႃႇၵႃႉၼႆႉ ၽႂ်ဢၼ်လူႇဢႃႈ ၼၢင်းႁေႃၶမ်းမႂ်ႇဢိူဝ်ႈ မေးမႂ်းဢိူဝ်ႈ မိူဝ်းလူႇမိူဝ်းတၢၼ်းမိူဝ်ႈလဵဝ် ၶဝ်ႈသွၵ်ႈၶဝ်ႈၽၵ်း သွင်မင်ႇၵလႃႇၼႆႉ ၽႂ်ၵိၼ်ဢေႈ ပေႃးၽႂ်ၵိၼ်ဢေႈ ၵႂႃႇယဝ်ႉ လႆႈၵိၼ်ၵႂႃႇယဝ်ႉ မိူဝ်းၵႂႃႇဢႃႈ ၼႆဝႃႈ။ ဢၵျွင်းၶုၼ်ႁေႃၶမ်းတၢႆၼႆႉ သတၢင်ႇပွင်ႇ ဢီးလူ ၽႃႇမူၺ်ႉၵေႃႉၼႃႇ ၽႃႇမၼ်းႁူႉလူး မီးႁူၺ်ႇၵီႈလႄႈ ပႃးၶဝ်ၵႂႃႇၼၼ်ႉႁူႉ မွင်ၵၼ်ၼႆႉ လႆႈ 7 လိူၼ်ပၢႆ 7 ဝၼ်းၼႆႉ လူႇထႅင်ႈၼႂ်းလိူၼ်ပၢႆ 7 ဝၼ်းၵေႃႈ တႃႇ 6 လိူၼ် မၼ်းမိူဝ်းၵႂႃႇၵေႃႈ မၼ်းဝႃႈ ၶႃႈႁႃၶိုၼ်းၼႆႉ မႃးယိပ်းမိူဝ်းယွၼ်းၵိၼ်ၶဝ်ႈ မီးႁဵတ်းမႂ်ႇၶဝ်ဢိူဝ်ႈၵႃႈ မိူဝ်ႈၵူၼ်းႁႃတႃႇၼႃႈတႃလူႇ မီးႁဵတ်းမႂ်ႇၶဝ်ဢိူဝ်ႈၵႃႈ မိူဝ်ႈႁေႃး ပၼ်သပိတ်ႉတီႈယူႇဢိူဝ်ႈၵႂႃႇ သပိတ်ႉတီႈယူႇ မေႃႁေႃးၵေႃႈ ႁေႃးသပိတ်ႉတီႈတႄႇၵေႃႈ ႁဝ်းၼႆႉတႄႉ ဝႃႈ မိူဝ်ႈၵႃႈၼႆႉ သမႆႉၵေႃႈမေႃတူၺ်း သမႆႉၵေႃႈမေႃတိင်ႇ သမႆႉၵေႃႈမေႃပိင်ႇ 7 လိူၼ်ပၢႆ 7 ဝၼ်းၵေႃႈ ယဝ်ႉ ၵမ်းၼႆႉ ပေႃးယဝ်ႉ ဢမၢတ်ႈၽွင်းမိူင်းၶဝ် သမ်ႉထၢမ်မႃးၵမ်းၼႆႉ ဢေႃႈ ၵမ်းၼႆႉ ပွႆးၵေႃႈယဝ်ႉ တူဝ်မိူဝ်ႈၼႆႉယဝ်ႉ သတ်ႉထႃႇၸႃႇၵႃႉ ယၢတ်ႇၼမ်ႉၽၢမ်းၸဝ်ႈယဝ်ႉ တူဝ်တူဝ်ငၢမ်း ၵွႆးၵႃႈ ၸဝ်ႈၼၢင်းႁဝ်း တၢင်ႇၸႂ်ၼႂ်းၶေႃး သမ်ႉၶႂ်ႈယိၼ်းၼင်ႇၶႃႈ ၶႂ်ႈႁူႉၼင်ႇၶႃႈ ၶႂ်ႈႁၼ်ၼင်ႇၶႃႈ။ မိူဝ်ႈလဵဝ်ၼႆႉ တႅမ်ႈၸႂ် ၶဝ်ၸိူဝ်းၼႆႉ ၵဝ်ၶႂ်ႈႁၼ်ၵူၼ်းသူး မေႃတေႃးရေႃးၵႂႃႇယဝ်ႉ မေႃတိင်ႇယဝ်ႉ မေႃပိင်ႇယဝ်ႉ ၶႂ်ႈမႃးၵမ်းၵေႃႉၵေႃႉ မႃးသူးၶဝ် ဢေႃႈ ပဵၼ်ၶႃႈ။ မေႃတေႃးရေႃးၵေႃႈမီး 500၊ မေႃတိင်ႇၵေႃႈမီး 500၊ မေႃပီႇၵေႃႈမီး 500။ ၵမ်းၼႆႉ ၶဝ်ၵေႃႈလၢတ်ႈမေႃတေႃးရေႃးၵမ်းၼႆႉ ၽူႈမေႃတေႃးရေႃးၼႆႉ ၽူႈမေႃသီႇယိူဝ်ႈႁိုဝ် ၽူႈမေႃႁဵတ်းၵႂၢမ်းယိူင်ႈၼႆႉ မိူဝ်းသူးၸဝ်ႈၼၢင်းဝႃႈ ၵမ်းၵေႃႉၵေႃႉ ၶိုၼ်ႈႁေႃဝႃႈသူ ဝႃႈၵမ်းၼႆႉ မေႃတေႃးရေႃးၵေႃႈ ၵၼ်ၵၼ်ၶိုၼ်ႈမိူဝ်းၼႆႉ ၵမ်းၵေႃႉၵေႃႉ မိူဝ်းသီႇၵေႃႈမႆႈဝႃႈ မႆႈ ဝၢၵ်ႇ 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 ၵူႈလွင်ႈလွင်ႈ ၵူႈလွင်ႈလွင်ႈ ၵူႈယႂ်ႇယႂ်ႇ ၵူႈလွင်ႈလွင်ႈ ၵူႈယႂ်ႇယႂ်ႇ ဝၢၵ်ႇ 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 ၵေႃႈမႆႈ ယဝ်ႉ ဢၼ်ၼၼ်ႉ ၶုၼ်ႁေႃၶမ်း သဵင်ႈၶၢမ်ႇသုတ်းဝုၼ်ႇၼႆႉတႄႉ 7 လိူၼ်ပၢႆ 7 ဝၼ်းၼႆႉ ၶၢဝ်ႇငၢဝ်းပွၵ်ႈဢိတ်းလႄႈ မႆႈ ၶုၼ်ႁေႃၶမ်းယဝ်ႉ ၶဝ်ၵေႃႈဝႃႈ 7 လိူၼ်ပၢႆ 7 ဝၼ်းၼႃႈ ၶုၼ်ႁေႃၶမ်းၼႆႉ ၼႃႇၼႆႉ ပွၵ်ႈယဝ်ႉ ႁိုဝ်ၵေႃႈ ၶုၼ်ႁေႃၶမ်းၼႆႉ တၢႆယဝ်ႉ။ ၵေႃႈဝႃႈ ပွႆးသတ်ႉထႃႇၸႃႇၵႃႉၼႆႉ ႁိုဝ်ၵေႃႈ ပဵၼ်ပွႆးလူႇတၢၼ်းၸွမ်းၵူၼ်းၼႆႉ ပိူၼ်ႈၵေႃႈ ၵဝ်ၶႆႈၼႄမႂ်း မႂ်းၶႆႈၼႄၵဝ် ၵမ်းၼႆႉ ၽူဝ်ၵေႃႈႁူႉ ဢၼ်ပဵၼ်ဢလွင်းႁူႉ တေတၢႆပႆႁိုဝ် ႁိုဝ်ဝႃႈမၼ်း လႄႈမႃးလူႇမႃးတၢၼ်း ပဵၼ်ၼႆ မူတ်းလေႃး ၶဝ်တေၶိုၼ်ႈမိူဝ်းဝႃႈ ၼႆ မိူဝ်းဝႃႈ ၵိူဝ်တႃႇၼႃႈတၢင်းလူႇ ၸဝ်ႈၼၢင်းႁဝ်း သတ်ႉထႃႇၸႃႇၵႃႉ ပုင်ႇတမ်း ၸဝ်ႈႁေႃၶမ်းႁဝ်း ဢမ်ႇမီးဝၢၼ်ႈမီးဝဵင်း ၸိူင်ႉၼႆၸိူင်ႉၼၼ်ၼႆၵႂႃႇ မႂ်း လႆႈမႃးလူႇမႃးတၢၼ်း ၵုသူဝ်ႇမၼ်း ဝူၺ်ႇပၼ် ၸဵမ်မၼ်း တဵမ်လိပ်းတဵမ်တၢႆ ယႃႇပေၸႂ်ၸၵ်းၵမ်း ဢၢႆႈၸူဝ်ႈပွတ်းတၢင်း ၸဝ်ႈႁေႃၶမ်း မႂ်းဝႃႈမႂ်း ၵူႈၵေႃႉ မေႃၵႂၢမ်းၽၼ်းဝႃႈၼႆၵေႃႈမႂ်း ၵူႈမေႃ မေႃ ၵူႈၼိုင်ႈၵမ်းၵေႃႈ ၵေႃႉၼႃႇ 500 ၶိုၼ်းဢၢႆဝႆႉ ၶွၼ်ႇယွတ်ႈၵေႃႈမႂ်း ဢူဝ်ႈၼွင်ႉ ၶိုၼ်ႈမႃးၵေႃႈ ဢၢႆမႃး တင်းမႃး တေၸႃႉမႃး ၶုပ်ႉၶီႇတူဝ်လွင်ႈ ဢၼ်ၼႆႉဝႃႈ တႃႇမႃးမူးပၢင်ႇလႆႈယူႇ မႃးၸၢင်ႈလႆႈမူးဢေႇတီႈ ၶဝ်လႆႈမႃး လႆႈမႃးၵေႃႈ မူးမူးၶဝ် ဢေႃႈ ၼၼ်ႉၼႃႇ ပႃႈၵေႃႈ ၵေႃႈတိုၼ်ႇၶိုၼ်ႈမိုဝ်းလႆႈႁဵတ်း ၼိုင်ႈလႆႈၸိူင်ႉႁိုဝ် ပေႃးမူးၽႅဝ်ယဝ်ႉ မၼ်းၼင်ႇၼႃႇ ၼၢင်းၶဝ် ၼၢင်းၼႆႉ ၼႆႉၵူႈ ၶႂ်ႈလူင်းၵျၢင်ႉၵေႃႈ ၵေႃႈယိၼ်းဢဝ် ဢိၼ်ႇတႃႇၼႄႇ ၼၢင်းၶဝ်ပဵၼ်ၽူႈယဝ်ႉၼႃႇ မွတ်ႇသွင်မိုဝ်းၵေႃႈ ၼင်ႇၵေႃႈသႅမ်ႉသဵင်ႈ ၸိူင်ႉၼၢင်းၶဝ် ၼင်ႇၵေႃႈသႅမ်ႉသဵင်ႈမႆႈ ၵွႆးၵႃႈ မွတ်ႇသွင်မိုဝ်းၵေႃႈ ၵေႃႈႁၢင်ႈငိူဝ်ႈ ၵူႈၵူႈပွၵ်ႈၼႆႉ ႁူၵႂၢမ်းတူဝ်လွင်ႈဢႃႈ သဵင်မၼ်း သဵင်မၼ်း သီႇတူဝ်လွင်ႈဢႃႈ ယိုဝ်းယိုတ်း ယိုဝ်းယိုတ်း ဢမ်ႇယိုဝ်းယိုတ်းၼႃႇဝႃႈ ယိုဝ်းယိုတ်း ၽူဝ်တၢႆယဝ်ႉ မီးၵိုတ်း ၽူဝ်သမ်ႉမီးလႂ် ယိုဝ်းယိုတ်း ၽူဝ်တၢႆယဝ်ႉ မီးၵိုတ်း ၽူဝ်ၼွင်ႉမီးလႂ် ႁဵတ်းႁိုဝ်မၼ်းၼႃႇ ယိုဝ်းယိုတ်း ဢမ်ႇယိုဝ်းယိုတ်း ၽူဝ်တၢႆယဝ်ႉ မီးၵိုတ်း ၽူဝ်ၼွင်ႉမီးလႂ် ႁဵတ်းႁိုဝ်မၼ်းၼႃႇ ပေႃးၼၼ်ၼႃႇ ၼႃႈတႃၵၼ်တႄႉ သင်မၼ်းပဵၼ်သူၼႆႉယိူင်ႈ တေဝႃႈၼႆၵႂႃႇ သင်သင်ဝႃႈမႂ်း ပဵၼ်သူၼႆႉယိူင်ႈ တေဝႃႈၼႆၵႂႃႇၼႆၼေႃႈ။ ယေးယိုတ်းဝႃႈ ၽူဝ်တၢႆယဝ်ႉ မေးၵိုတ်းၽူဝ်သမ်ႉမီးလႄႈၼႆၼႃႇ။ ၼႆႉပဵၼ်သူၼႆႉယိူင်ႈၼႆၵႂႃႇၼႆ ဢၼ်ၼၢင်းတၢင်ႇတႄႉ သင်ႁႅင်းၼႆႉ ၵမ်းၼၢင်းၼႆႉ ႁွင်ႉၵႂႃႇ သီႇသီႇႁႃႈပႅတ်ႇမႃး ၼၢင်းၼႆႉႁႆႈဝႃႈ မႂ်းမႃးၶုၵ်းၸႂ်လႆႈ။ မိူဝ်ႈယၢမ်းၼင်ႇၼၼ်ၼၼ်ႉလႄႈ ၸဵမ်မိူဝ်ႈဢဝ်သုၼ်ႇၼင်လူမၼ်းမႃး ဢဵတ်းလူၸဵမ်မိူဝ်ႈပိူၼ်ႈမတ်ႉမၼ်းသႂ်ႇၶွင် ၼၢင်းၵေႃႈမႃးဝူၼ်ႉပွင်ႇတုၵ်ႉၶၸရိယႃႇ ၸွမ်းမၼ်းၼႆႉ မႃးၸွမ်းၸဝ်ႈဝူဝ်းလႄႈ ပိူၼ်ႈပေႃးၽိတ်းၵၼ် ယၢင်ႈၵၼ်ယွၼ်ႉၼၢင်း ပိူၼ်ႈဢဝ်မႃးဝၢင်းပႅတ်ႈသဵင်ႈယေးၶဝ်ႈ ၵမ်းၼႆႉလႆႈၵၼ်မႃးပႃးၵၼ် တေႃႇသေလႆႈမႃးႁဵတ်းၵူၺ်းဢွၼ်ႇႁေလႄႈ ၼမ်ႉၼၵ်းမီးၵျၢပ်ႈၼိုင်ႈ ဢဝ်ဢၢပ်ႇၶုၼ်ႁေႃၶမ်း ၶုၼ်ႁေႃၶမ်းသမ်ႉမၼ်းပဵၼ်လွင်ႈတၢင်းၸႃႉတၢင်းၸၢင်ႈလႄႈ ၵႃႇမေသု ၶီႈမွၼ်ႇၼႂ်းတိၼ်ၼႂ်းမိုဝ်းပိူၼ်ႈလႄႈ ၶုၼ်ႁေႃၶမ်းလႆႈသဵင်ႈၵၢင်ႇသုတ်းဝူၼ်ႉၵၼ်ၼႆ။ ပေႃးဝႃႈမၼ်းၸဝ်ႈၼႆႉလႄႈ ဢမ်ႇၸႂ်ႈၵူၼ်းၵမ်ႇယႂ်ႇမုၼ်သုင်လႄႈ တွၼ်ႈတႃႇၶုၼ်ႁေႃၶမ်းတေတၢႆၼႆႉ ဢမ်ႇတၢႆ။ ၵဝ်တႄႉ ဢမ်ႇမီးၵုသူဝ်ႇသင် ၵဝ်ၼၢင်းယိင်းၼႆႉတႄႉ ၵူၼ်းၸၢႆးၵေႃႈလႆႈၵႂႃႇယဝ်ႉ ယူႇတႂ်ႈပိူၼ်ႈၵွႆး။ သင်ဝႃႈမၼ်းၸဝ်ႈၼႆႉ ဢမ်ႇၵုသူဝ်ႇယႂ်ႇလႄႈ ၶုၼ်ႁေႃၶမ်းၼၼ်ႉတေတၢႆတႄႉ ထိုင်ၸၢင်ႈဢမ်ႇမီး။ မၼ်းၵႂႃႇလူၺ်ႈ မၼ်းၸဝ်ႈလႆႈၵုသူဝ်ႇယႂ်ႇလႄႈ ၶုၼ်ႁေႃၶမ်းတၢႆၵွႆး ၼႆ ၼၢင်းဝူၼ်ႉၼႆၼႃႇ ၵမ်းၼႆႉ ၼၢင်းဝူၼ်ႉၼႆႉ ဝူၼ်ႉဢဝ်ၵႆႇမႃး တမ်ၼိုင်ႈ ဝူၼ်ႉတမ်ၼိုင်ႈ တမ်ၼမ်မႃး ၶေႃးလႆႈၶူမ် ၶေႃးၶူမ်မႃး ၼမ်ႉတႃၼၢင်း တူၵ်းဢဝ်မႃးႁေ ပေႃးတႃၼမ်ႉတႃၼၢင်း တူၵ်းမႃးၼႆၵေႃႈ ဢမၢတ်ႈႁွႆႈတူၵ်းၸႂ်ၼႆဢေႃႈ။ ႁိုဝ်ၶႃႈ မေႃတေႃးလေႃးၵေႃႉၼႆႉ ပိူၼ်ႈမႃးသီၵူၼ်းပဵၼ် 500 ၼမ်ႉတႃမၢၵ်ႇတႃၼၢင်းဢမ်ႇတူၵ်း ၵေႃႉၼႆႉမႃးသီတူၵ်းၼႆႉ မၼ်းမႃးလႃႇမႃးပွင်ႉၸိူင်ႉႁိုဝ် မၼ်းမႃးဝႃႈၵႂၢမ်းၸိူင်ႉႁိုဝ် မတ်ႉၶႃႈႁိုဝ်။ မတ်ႉၶႃႈႁိုဝ်ၵၼ်ၼႃႇ။ ဢေႃႈ ဢၼ်ၵဝ်ၼမ်ႉတႃတူၵ်း မုၵ်ႉတႃယွႆႉယွၼ်ႉမၼ်းၼႆႉ ၵႂၢမ်းတေႃးလေႃးဢွၼ်ႇမၼ်းၼၼ်ႉၵေႃႈ ပိူဝ်ႈဝႃႈမၼ်းဝႃႈၸိူင်ႉႁိုဝ်ၼႆဝႃႈ ၵဝ်တေၶႂ်ႈၸႂ်ႉသၼႃႇၼႄသူၼႃႇ။ ဢေႃႈ ၶႂ်ႈလႆႈၶႃႈလူး။ မၼ်းဝႃႈ ဢေႃႈ ယိုဝ်းယိုတ်းၼႆဝႃႈ ၽူဝ်တၢႆယဝ်ႉ မေးၵိုတ်းတိင်ႇၸဵမ်မဵဝ်းၼႆဝႃႈ တုၵ်ႉတႃၽူဝ်ၸိုင် မိူဝ်းၸမ်မီးပၼ်ႇထႃႇတီႈၸိုင် ၶေႃၸွင်ႇထီးဝႆႉ မီးၼႃႈၸွမ်ၵူင်းဢႃႈ။ တုၵ်ႉတႃမီးယူႇၼႂ်းလေႃးၵသႃႇ မီးယူႇၼႂ်းလေႃးၵ ၶေႃၸွင်ႇထီးဝူင်းတိင်ႇၸဵမ်မဵဝ်းၼၼ်ႉ တုၵ်ႉတႃႁၼ်ထမဵဝ်းဝႆႉ ဢမ်ႇႁၼ်ၽူဝ်ၼႆတႄႉ တႃႇၼ တႃႇတပႃႉ တႃႇလူဝ်ႇတၢင်းတၢၼ်းၼႆႉ ၶႅၼ်းတေႃႈႁွတ်ႈၸွတ်ႇထိုင်ၵွၼ်ႇ ၽူဝ်တၢႆသေၵမ်းၼႆလႄႈ ၵဝ်ၵေႃႈၶုၵ်းၸႂ်လႆႈ ၶုၼ်ႁေႃၶမ်းသူၼႃႇလႄႈ ၵဝ်ႁႆႈ။ ဢေႃႈ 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 ၶျႃႉသူႇၶႃႈ ၶျႃႉသူႇၶႃႈ။ ၸိူဝ်းၼၼ်ႉ ၶျႃႉၼိုင်ႈမူးၼႆႉ ၶျႃႉၼိုင်ႈမၢတ်ႈၵေႃႈ ၸဝ်ႈၼၢင်းဝႃႈၶႃႈလႃႈ။ ၸႂ်ႈ မၼ်းၽႂ်ႁဵတ်းၵေႃႈ ဢမ်ႇပဵၼ်ၼႆလႄႈ ပၼ် 8 ၶၼ်ၶမ်းၵႂႃႇ မႃးၸၢဝ်း 8 ၶၼ်ၶမ်းၼႃႇ။ ၸဝ်ႈၼၢင်းၶႂ်ႈယိၼ်းၼႆၶႃႈ ၵမ်းၼႆႉ ဢေႃႈ ၵမ်းၼႆႉတႄႉ ၶႂ်ႈယိၼ်းသဵင်ၸိုင် ၶႂ်ႈယိၼ်းသဵင်ၸိုင် မၼ်းၵေႃႈ ႁႂ်ႈၵေႃႉမေႃၸိုင်ဢႃႈ ၸဝ်ႈၸိုင်ၵမ်းၵေႃႉၵေႃႉၵေႃႈ မိူၼ်လဵတ်း တူၺ်းၼႃႇမႆႈ သမ်ႉတူၵ်းမႃးတီႈမၼ်းၶႅင်ႈဢေႃႈမႆႈ။ မၼ်းဢဝ်ပႃးတင်းၸိုင် ယွၵ်ႇဢွၼ်ႇၶိုၼ်ႈမိူဝ်းယဝ်ႉမႆႈ ၸိုင် ၸႃႉၶိုၼ်ႈမႃးယဝ်ႉ ပေႃးမႃးလဵတ်းပၼ်ၼႆ ၸိုင် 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 ၸဵပ်း ၸိုင် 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 ၸဵပ်း ၸိုင် ၸိုင် ၸဵပ်း ၸိုင် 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 ၸဵပ်း ၸိုင် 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 ၶုၵ်းၸႂ်မိူဝ်ႈပီႈယူႇသၢင်ႇသွင်ၸူဝ်ႈမူဝ်ႇဝဵင်း မီးၸိူင်ႉသတ်း ၶုၵ်းၸႂ်မိူဝ်ႈပီႈယူႇသၢင်ႇ မီးၸူဝ်ႈမူဝ်ႇဝဵင်း ယူႇတႄႉတႄႉၵၼ်ၼႃႇ။ ၸဵပ်း ၸိုင် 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 ၸဵပ်း ၸိုင် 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 ၼွင်ႉယိင်းပီႈ ၼွင်ႉယိင်းဢၼ်ပီႈ ၽၢၵ်ႇၸေးလူင်းၸေး ၽၢၵ်ႇၸေးလူင်းၸေး လဵင်ႉတေႃႇတေႃႇမႃး ၵႆၼႃႇပီႈ တေႃႇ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 ။ တႅင်ႇတႅင်ႇတႅင်ႇတွင်ႇ တႅင်ႇတႅင်ႇတႅင်ႇတွင်ႇ တွင်ႇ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  သူလႆႈမႃးပဵၼ်မေး ၸဝ်ႈၶႆႇထေႃး ၸွင်ႇၽူၼ်ၶွင်မၼ်း ပႆတၢင်းလႃႈလႃႈ ပီႈ ၵေႇလႄႈ ဝႃႈၼႆၼႄႇ။ ၵွႆးၵၼ်ယဝ်ႉ ၼၢင်းမႃးႁႆႈ ၸင်ႇဝႃႈ မေႃတူဝ်လေႃးၵေႃႉၼႆႉ မႃးသီႇတူဝ်လေႃးၵေႃႈ ၸဝ်ႈၼၢင်းႁဝ်းႁႆႈ၊ မႃးလဵတ်းတိင်ႇၵေႃႈ ၸဝ်ႈၼၢင်းႁဝ်းႁႆႈ၊ မၼ်းၶႂ်ႈယိုဝ်းၵွႆးၵွႆးၶႃႈ ၵမ်းၼႆႉ။ မၼ်းဝႃႈ ပေႃးၽူဝ်လႆႈၼိပ်ႉပၢၼ်ႇၵေႃႈ မႄးတၢၼ်ႇပဵၼ်ၼိပ်ႉပၢၼ်ႇယူႇ ဝႃႈၼႆဝႃႈ။ လင်တူၺ်းမူႇဝတ်ႉၽွင်းမိူင်းၶဝ် ၼင်ႈသမ်ႉပေႃးၶတ်း ၸႂ်ၵႆႇလႆႈတႃႇလီႇၶေႃးၵူမ်ႈလႃႈ။ မႃးတူၺ်းၼႆတႄႉၸိုင် ဢၶုၼ်ႁေႃၶမ်း တႃႇတေၼင်ႈယုမ်ႉပေႃးသေႃး တီႈသမ်ႉမီးမဵဝ်းၵေႃႉလဵဝ် ၵွႆးသေတႃႉ ဢမၢတ်ႈၽွင်းမိူင်း တေလႆႈၶေႃးၶွင်ယိင်းသူၸဝ်ႈ ဝႃႈၼႆလႄႈ ၵဝ်လႆႈထိုင်ၶုၼ်ႁေႃၶမ်းသေ ၵဝ်ႁႆႈ။ ဢလူဝ်း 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 တႄႉတႄႉ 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 သႃႇထုထႅင်ႈၶႃႈ 8 ၶၼ် သႃႇထုထႅင်ႈ 8 ၶၼ်ၶမ်း။ ႁႂ်ႈ ပွႆးၼႆႉယဝ်ႉ ၵမ်းၼႆႉ တႃႇမႃႇၸဝ်ႈၼၢင်း ၶႂ်ႈယိၼ်းၼင်ႇၸိူင်ႉၶႃႈ ၵဝ်ၶႂ်ႈယိၼ်းသဵင်ပီႈ ႁူး မႃးတႄႉ ၵဝ်ပႆ ၸႃႉပီႈလူင်ဝႃႈ ၸႃႉပီႈဢွၼ်ႇၶိုၼ်ႈမႃး ၸႃႉပီႈလူင်ၶဝ်မႃးတိုၼ်းမႃး ဢူဝ်ႈ တၢႆဢူဝ်ႈ မႃးမွၵ်ႇၸူးတဝၼ်းတၢင်းၼႆႉ ၵူဝ်ၸႃႉမႄႈႁဝ်းပၼ် ဢူႈၶဝ်တၢႆဝႃႈ မႃးမွၵ်ႇၸူးတဝၼ်းတၢင်းၼႆႉ ၵူဝ်ၸႃႉမႄႈႁဝ်းပၼ် မႃးႁႄႉ ႁႅၼ်းၵူဝ်ၸႃႉယူႇ ႁႅၼ်းၵူဝ်ၸႃႉ ဢူႈယွမ်းပွမ် ႁဝ်းၵႂႃႇပွႆးလွင်ႈႁွင်ႇ သွင်ႁဝ်းသၢင်ႈၸွမ်းၵၼ်ၼိုင်ႈ ယူႇလႄႈမႃးႁႄႉ ၼႆႉတႄႉ ဢမ်ႇၶိုၵ်ႉၶၢႆ ၼၢင်းၵေႃႈ ယိုဝ်းယိုဝ်းပၼ်ၵေႃႉမူးဝႆႉ ယဝ်ႉ ဢၢႆႈႁဝ်းမီးပီႈယႂ်ႇၼေႃႈ ၵမ်းၼႆႉ ၶိုၼ်ႈမႃးယဝ်ႉ မၼ်းမေႃတိၼ်ၼႆႉ ၼႆႉ တီႈႁွင်ႈသွၼ်ၵၼ်ၼေႃႈ။ ထႅင်ႈၼႃႇ မီးလူင်လၢင် ၵုၼ်ၵၢင်ပွတ်းၸၢၼ်း ဢထၢၼ်ႇၼႆႉၼႆ ပိူၼ်ႈၸိုင်လႆႈသဝ်းသေ တီႈလႆႈၼၢၼ်းၶမ်း ႁဝ်းၸိုင်သဝ်းသေ ၵိၼ်ႁၢမ်းၼိူဝ်တွင် ၼွၼ်းမေႃႁၢင်ႈၸႂ် ၼႂ်းပီဝၼ်းငၢႆး ၵေႃႈၼမ်ႉတႃယွႆႉ ၸွမ်းၵႅမ်ႈတၢင်ႇသွင် တေယိုၼ်ႈမွင်ၶိုၼ်းၶမ်ႈ ၸိုင်ၶႃႈဝႃႈ။ မီးၸူးတူၺ်းမၢင်ၵေႃႈ ယိုၼ်ႈယႄႈ ယိုၼ်ႈလဵၵ်ႉ ပီႈၵႃႈယႂ်ႇၵဝ်ႇ ၵမ်းၵမ်းၼၼ်ႉ လပ်းၸႂ်သပ်းၼွင်ႉယိင်း သၢဝ်ၸႂ်မွၼ်း ၸႂ်ပီႈဢမ်ႇသၢဝ် ဝၼ်းလႅင်း ပိူၼ်ႈတေသဝ်းၼႂ်းပၢင်သႅင်ႁွၼ်မွၼ်း လႆႈပဵၼ်ယွတ်ႈမေးၶုၼ်သိူဝ်းမူၼ်ႈၵႅၼ်ႇသႃႇ ႁဝ်းၸိုင်ဝၼ်းငၢႆး လႆႈသဝ်းတီႈတၢင်းသုမ်းမုင်ႈတွင်ႇ ပီႈမွင်ႇ ပုၼ်ႈၸႃႇလႆႈတုၵ်ႉၵတႃႇ။ ၼႆႉမႃးႁေ ထွမ်ႇလီလီပီႈ ထွမ်ႇလီလီပီႈ ပီႈၸိုဝ်ႈၼွင်ႉဝႃႈပီႈယူႇ ပီႈပီႈၵေႃႈၼွင်ႉယူႇ ၸၢင်ႈၵူႈမွၵ်ႇပၢၼ်ၵၼ် မိူဝ်ႈလဵဝ်ၼႆႉ ဝႆႉပီႈၵေႃႈ မဝ်မူၼ်ႈမဝ်ပျေႃႇ ပေႃးတေမႃးဝူၼ်ႉၼႃႇ တေႃႇတေမိူဝ်ႈတေၸႃႉ ပႃႇရမႃႉပႃႇငဝ်ႈ ပီႈဢၢႆႈၸဝ်ႈမီးၸိူဝ်းၼင်ႇၼၼ်ၸိူဝ်းၼိုင်ႈ ၼႆႉၸိုင်ၼွင်ႉသမ်ႉလၵ်ႉဢွၵ်ႇ ဢဝ်ဝႃႈပႅတ်ႈတီႈ ၼႆႉၵေႃႈ တီႈဢၼ်တူၵ်းထွင်ႇ ၸႂ်ပႃႈပွင်ႇၶိုၼ်းပႃႈလင်ၼႆႉ ဝႆႉတီႈၸႂ်သူၼႆႉ ဢမ်ႇပျေႃႇ ဝႆႉဢၵႃႇၵႃႇမၼႆႉ မႁႃႇယႃႇၸႃႇ ၸဝ်ႈၶႆႇပႃးတမ်ႇတင်ႇ ၸေႇၵရိသႃႇ ၵူႈလၢႆးထႃႈ ထိုင်ဢူႈၼၢင်း လႄႈ ၸိူဝ်းလိုပ်ႈမႃးယၢၼ်ပၢႆႈတီႈမိူင်း ၸိုင်ဝႃႈမႃးၶႂ်ႈႁႃႁဝ်း လႄႈႁၵ်ႉသႅင်တႅင် ၼႆႉၸွင်ႇလွင်ႈတၢင်းၸိူဝ်းလႄႈ ၸိုင်လႆႈယၢၼ်ၵူႈၼႂ်ၶမ်ႈဝၼ်းလႅင်း ၸိုင်လႆႈယၢၼ်ၵူႈၼႂ်ၶမ်ႈဝၼ်းလႅင်း သူတႄႉမႃးသင်ႇသဝ်း မႃးသင်ႇသဝ်း တီႈဢၼ်ပၢတ်ႈပၢင်တႅင်း တုၵ်ႉတႃႇတီႈသူၼႆႉ တုၵ်ႉတႃႇတီႈသူၼႆႉ လႆႈၼွၼ်းတႂ်ႈၽူၺ်မႆႉမႃးဢိူဝ်ႈၵႅင် ၸင်ႇဝႃႈ ၶႅၼ်းမီးတီႈတႄႉဝႃႈဝႃႈ ယၢၵ်ႈတူၺ်းၼႃႈသူတႄႉ ၶႄႈပဵၼ်မႄႈမႃးႁိုဝ် ဢၼ်ၼၼ်ႉၵေႃႈ ပဵၼ်မႄႈႁိူၼ်းဢွၼ်ႇ မွၵ်ႇဢႃႈပီႈလႄႈ မွၵ်ႇပီႈလႄႈ ၶႃႈမၼ်းၸဝ်ႈၼႆႉ လုၵ်ႈယိင်းၸဝ်ႈမႃႇယႃႇၸႃႇပၼ်ႇ မႃႇယႃႇၸႃႇၽေႃးမႃးတီႈ သူၺ်ႇပီႈ ပၢၼ်မွၵ်ႇ ၵႂႃႇၵိၼ်ၶူဝ်းလူင်ၵၢၼ်လၢႆးထႃႈ မိူဝ်ႈလဵဝ်ၼႆႉ ပီႈထၢမ်ၼွင်ႉမၢၼ်ႇယႃႇ သူသမ်ႉပဵၼ်ဢၵျွင်းလွင်ႈမဵဝ်းသင် ပီႈၸၢင်ႈပီႈၸူး တႄႉၵႃႈဝႆႉၼႂ်းၸႂ် မႃႇယႃႇၸႃႇၸဝ်ႈၶႆႇၽႃႉမၼ်း ၵႂႃႇပႆမိူဝ်ႈယၢမ်းလႂ် ဢၼ်ၼင်ႇၸဝ်ႈၶႆႇၽႃႉတၢႆ ၵႂႃႇတၢႆမိူဝ်ႈဝၼ်းလႂ် ဝႃႈၵႃႈပၢၼ်ႁွမ်လမ် ဢမ်ႇၼၼ်ၵေႃႈ သူပဵၼ်ၼၢင်းႁေႃၶမ်းႁႃႉ ဢမ်ႇၼၼ်ၵေႃႈ သူပဵၼ်ၼၢင်းမႄႈမၢႆႈႁႃႉ ဝႃႈၵႃႈၶမ်းတႃသႂ် ဝႃႈမႂ်းယူႇပၢၼ် ၼၢင်းဢၼၼ်ႇၺႃႇ မႂ်းၵူမ်ႈယေႃးၽြႃး ၶိင်ႇဝၼ်းၼႆလႄႈ သူတႄႉၸၢင်ႈပျေႃႇသူၸၢတ်ႈ ပီႈထၢမ်ဢၵျွင်းလွင်ႈတၢင်းတႄႉ မီးၼင်ႇႁိုဝ်ၼိုင်ႈ ၵွႆးၵႃႈ ပီႈသူတႄႉ ၼမ်ႉတႃယိုင်ႈ ၵူမ်ႈႁၼ်ႁႅင်း ၵွႆးၵႃႈ တႃႇတေလႆႈၵၼ်ထႅင်ႈၼႆႉ ဢဝ်လၢင်းၸၢမ်ႇ ဢဝ်လၢင်းၵၢမ်ႇ ၸၢမ်ႇသူၼွင်ႉယိင်းဝႃႈ သဵင်ႈသဵင်ႈၵွႆးၼႃႇဢိူၺ်း။ ဢေႃႈ ၼၢင်းၵေႃႈဢမ်ႇၸႂ်ႈႁိုဝ် ၼၢင်းၵေႃႈယုမ်ႉယုမ်ႉၶူဝ်ၶူဝ် ၵမ်းၼႆႉ ၶူဝ်ၶိၵ်ႉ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 ဝႃႈ ၸဝ်ႈၼၢင်းၵူဝ်ယဝ်ႉၶႃႈ ၵမ်းၼႆႉ တၢင်းပီႈၼႆႉဝႃႈၶႃႈၼႆႉ မၼ်းဝႃႈ တၢင်းလူႇတၢင်းတၢၼ်းၵေႃႈ သုတ်းယွတ်ႈယဝ်ႉ ႁွတ်ႈတီႈပၢႆယဝ်ႉ တႃႇၼတႃႇၵပၼႆႉၵေႃႈ လႆႈတဵမ်ထူၼ်ႈယဝ်ႉ။ ၸိုဝ်ႈမၼ်းမေႃပိင်ႇမေႃတရေႃး ၽႂ်ၵေႃႈလႆႈငိုၼ်း ၸိုဝ်ႈဝႃႈ ၸိုဝ်ႈမၼ်းၶႂ်ႈဢဝ်ၸူမ်းၼႃႇ တႃႇၼၵုသူဝ်ႇယႂ်ႇၼႃႇၼႆၵေႃႈ ၶႂ်ႈၶူဝ် ဢေႃႈ ၸူမ်းတီႈၶႂ်ႈဢဝ် ထိုင်မႃးတႃႇဝၼ်းၼိုင်ႈ ဢမၢတ်ႈၽွင်းမိူင်းၶဝ် သမ်ႉထၢမ်ထႅင်ႈ ၸဝ်ႈၼၢင်းၶႃႈ ယၢပ်ႇၵၢၼ်တီႈလူဝ်ႇၸႃႉၸႂ်ၶႃႈ လီလႆႈဢဝ်ၸဝ်ႈဢဝ်ၽူဝ်ၶႃႈယဝ်ႉ။ ၶုၼ်ႁေႃၶမ်းဝႃႈ ပီႈၼႆႉၵေႃႈ ၸဝ်ႈၼၢင်းႁူႉၶႃႈလူး ဝႃႈဢမ်ႇဢဝ်ၽူဝ်ၼႆ မၼ်ႈၸႂ်ၶႃႈ။ ဢၼ်ၶႂ်ႈလႆႈတႄႉ ၵမ်ႇၶႂ်ႈလႆႈၽူဝ်ၶဝ်ၸိူဝ်းၼႆႉ ၶဝ်ၸိူဝ်းၼႆႉ ၵူၺ်းၵႃႈ ၶဝ်တေႁႃသဵတ်ႈၸႃႇၵဝ်ၵႂႃႇ ၵေႃႈလႆႈပဵၼ်သဵတ်ႈၸႃႇၵဝ်တႄႉ ၵေႃႉၼၼ်ႉ ၸဝ်ႈတေႁိုဝ်ႁႃၶႃႈ ၸဝ်ႈၼၢင်း ၵဝ်တေဢဝ်ၶဵၼ်း ဢဝ်ၵဝ်တေဢဝ်ၶူၼ်ႁူဝ်ၵဝ်ၼႆႉ ၵႂႃႇၽႅၼ်ဝႆႉ ၵႂႃႇၽႅၼ်ဝႆႉလႄႈ တၢင်းၵႆမၼ်း 100 ဝႃး ၵေႃႈလႆႈဢဝ်ၵွင်ႈယိုဝ်း ၸပ်း ၸပ်းၶိုင်ႈၵၢင် တၢင်းႁူဝ်တၢင်းႁၢင် ဢဝ်တႅၵ်ႇၵၼ် ပွင်ပဵင်းၵၼ်ၶိုၼ်း ၵေႃႉၼၼ်ႉပဵၼ်ၽူဝ်ၵဝ်။ ဢဝ်ၵၢင်ႈယိုဝ်းၵေႃႈယဝ်ႉ ဢဝ်ၵွင်ႈယိုဝ်းၵေႃႈယဝ်ႉ ၸိူင်ႉၼႆ ၸပ်းယဝ်ႉ ၸဝ်ႈၼၢင်းၵေႃႈ ပိူၼ်ႈဢဝ်ၵႂႃႇပၵ်းဝႆႉ 2 လၵ်း ႁဵတ်းၼႆ ငၢမ်းငၢမ်း ဢဝ်မႆႉမႃးၵႆႇ ဢဝ်ၶူၼ်ႁူဝ်ၼႃႈၵႂႃႇမတ်ႉ ၽႅဝ်ၼႂ်းႁူင်ႁေႃ ႁဵတ်းၼႆၼႃႇ။ ၵႆႇပဵၼ် 100 ဝႃး မႄႈမူႇႁၼ်ၵေႃႈ ဢမ်ႇၸႂ်ႈလူးၼေႃႈ။ ႁႂ်ႈၸပ်းၶိုင်ႈၵၢင်ၼႆႉ လီလီဝႃႈ ဢဝ်ၽႅၼ်ဝႆႉၼႆ တၢင်းႁူဝ်တၢင်းႁၢင် ၶိုၼ်းပဵင်းၵၼ်ဝႃႈ ယႃႇပေၵႂႃႇတၢင်းယၢဝ်းဢၢႆၵၼ်ဝႃႈ ၼႆႉတေပဵၼ်ၽူဝ်ယဝ်ႉ။ ဢဝ်ၽႅၼ်ဝႆႉ ၵဝ်မၢင်မႂ်းမၢင် ၵဝ်မၢင်မႂ်းမၢင် ၵဝ်မၢင် ယူႇတၢင်းႁွင်ႇယိင်းႁွင်ႇတၢင်း ပိူၼ်ႈၵၢဝ်ႇဝႃႈ ပဵၼ်တၢၼ်း ပဵၼ်တၢၼ်းဝႆႉ ၼိုင်ႈဝၼ်းၼႆႉ သင်ၸိူဝ်ႉဝႃႈ ဢဝ်လႆႈလႄႈ ဝၼ်းသၢမ်လွတ်ႈၽိုၼ်း သၢမ်လွတ်ႈၽိုၼ်းၼႆႉ တႃႇ 7 ဝၼ်း ၽွင်းတႃႇ 7 ဝၼ်း မႃးတိူဝ်ႉ မႃးတိူဝ်ႉ ၵမ်းၼႆႉ ဢၢႆႈတုၵ်ႉၵတႃႇ သမ်ႉမီးၵၢင်ၵုင်ႇဢွၼ်ႇ ဢီးတိူၼ်ႇပႆလႄႈ မၼ်းတေၵၢင်ႇၵူင်ဢၼ်ငၢမ်းငၢမ်းၼႆႉၶွင် မၼ်းတေယိုဝ်းၵႂႃႇၵေႃႈမႃးႁဵတ်း လၢတ်ႈၼႄၵွၼ်ႇၵူၼ်းမိူင်းၶွင်။ ဢေႃႈ ၶႃႈလၢတ်ႈၼႄသူၸဝ်ႈၶႃႈ ၵူၺ်းၵႃႈၵေႃႈ ၶႃႈယိုဝ်းတိူဝ်ႉၵႂႃႇၼႆၵေႃႈ သူၸဝ်ႈတူၺ်းလီ တိူဝ်ႉ သူၸဝ်ႈတူၺ်းလီၶႃႈ။ ႁဝ်းတူၺ်း မၼ်းတီႈႁူလိင်းၸၢဝ်းၼႆႉ မီးၵႃႈၼႆႉၵေႃႈ သိုပ်ႇၶူၼ်ႁူဝ်ၼႃႈၼႆႉၵေႃႈ မၼ်းတူၺ်းဝွင်ႈၵၢင်လၵ်းၼႆႉ သိုဝ်ႈသိုဝ်ႈၼႆႉ မၼ်းတူၺ်းဝွင်ႈၵၢင်လၵ်းၼႆႉၼႃႇ။ မီးၵွင်ၽႅၼ်ႇတီႈၼႆႈၵေႃႈၼႆႉ ဢၼ်ၼၼ်ႉ မိူဝ်ႈလဵဝ် ပိုၼ်ၵေႃႈ ၽၵ်းၼႆႉ ယႃႇထုၵ်ႇတႅမ်ႈၼႆႉၼႃႇ။ ပိူၼ်ႈၵႂႃႇတူၺ်းလႄႈ ဢဝ်မႆႉၵႅပ်ႉၵႂႃႇ တင်းသဵင်ႈဢၼ်တူၵ်းၵႂႃႇလႄႈ တင်းပွတ်းဢၼ်ၽႅၼ်ႇဝႆႉၼႆႉ မႃးၶိုၼ်းလီ တေၶိုၼ်းတဵင်ႈၵၼ်သေ လီၵေႃႈမႆႈ။ ဢၢႆႈတုၵ်ႉၵတႃႇႁူဝ်ဝဵင်းလႆႈယဝ်ႉယဝ်ႉ၊ ဢၢႆႈတုၵ်ႉၵတႃႇႁူဝ်ဝဵင်းလႆႈယဝ်ႉ၊ ဢၢႆႈၽၢင်ငွၵ်းငႅင်မႃးလႆႈယဝ်ႉယဝ်ႉ၊ ဢၢႆႈၽၢင်ငွၵ်းငႅင် ဢၢႆႈၽၢင်ငွၵ်းငႅင်။ ဢၢႆႈၼႆႉမႅၼ်ႈၸႃႉမႃး ဢၢႆႈၼႆႉမႅၼ်ႈၸႃႉ။ ၵမ်းၼႆႉ ၸင်ႇလႆႈဝႃႈ ဢၢႆႈဝႃႈ ၸဝ်ႈမၼ်းၼေႃႈ ဝႃႈၼၼ်တႄႉ ႁူႉဝႃႈသင်ဢႃႈ ၸဝ်ႈၼၢင်း ထိုင်ႁႃႁဵတ်းၸၢင်ႇၺႃးၸိူင်ႉၼႆမေႃႈ။ ဝႃႈၼၼ် ၼၢင်းၽႃႉပႅင်းဝၢင်း ဢၢႆႈၽၢင်ငွၵ်းငႅင် လႆႈမႃးပဵၼ်ၸဝ်ႈပဵၼ်ၶုၼ်ႁဝ်းယဝ်ႉ ယွၵ်ႇဝၢၼ်ႈယွၵ်ႇမိူင်း တိူင်းပဵၼ်ၼႃႇၵလႃး လိုမ်းၸိုင်ႈတိူင်းၶႃႈယဝ်ႉ။ တၢင်းၽူဝ်တၢင်းမေးလႄႈ ၶိုၼ်းဢဝ်ၵၼ် ဝၢၼ်ႈၵေႃႈၶိုၼ်း မိူင်းမိူင်းၵေႃႈၶိုၼ်း ဢႃႇသႂ်ၶွၼ်ႇၼမ်ႉမၼ်းလိၼ် ၵႅၼ်ႇတူဝ်ပႃးယႂ်ႇၶိုၼ်ႈမႃးယဝ်ႉ။ ၸဵမ်မိူဝ်ႈၼၼ်ႉမႃးယဝ်ႉ ပႃႈၼႃႈဢွၼ်ႇ ၶိုၼ်ႈဝႃႈ ၵေႃႈလၢတ်ႈၶၢၼ်မႃး ၸဵမ်ၵဝ်ႇ တေႃႇႁွတ်ႈၸဝ်ႈၾႃႉ ၸဝ်ႈၾႃႉပၢၼ်ၵွၼ်ႇ မိူဝ်ႈၼၼ်ႉ ၸဵမ်ၵဝ်ႇ ပုင်ႇသတႃးထႅဝ်ႁဝ်း ၸွင်ႇဝႃႈ ႁေႃႈမႃးယႃႈ ၸႃႉၸဝ်ႈၶႆႇၾႃႉ သၢမ်ၼၢင်း လိုမ်းၸိုင်ႈဝဵင်းလႃး ပေႃးဝႃႈ ၸဝ်ႈၾႃႉ ၸဝ်ႈၾႃႉ ၸဝ်ႈၾႃႉငွၵ်းငႅင်ႇ ၼၢင်းၾႃႉလဵင်ႉဝၢင်း ၸဝ်ႈၾႃႉၼၢင်းၾႃႉ ဢွၼ်ၼႃႈၵၼ် ယဵၼ်ၼႃႈၼႆ ၵွႆးၵွႆးၵေႃႈ ပၢၵ်ႇၶၢၼ်ႇၸႃႉ တၢင်ႇၸိုဝ်ႈမႃးယဝ်ႉ။ လွင်ႈဝႃႈ ၵမ်းၼၼ်ႉ ဢၼ်ပဵၼ်မွၼ်းၼၢင်းၵၢင်ၶၢဝ်ၵေႃႈ ႁဵတ်းလိၵ်ႈပၼ်တႃႇ သႅင်ၵႄႇၸူးၵေႃႈ ၸဝ်ႈၼၼ်ႉလႃႈ ၽေႃးမႃးဝတီႇဝႃႈ ၼႂ်းလိၵ်ႈၼၢင်းၵေႃႈ ပွၵ်ႈဝႃႈ ပေႃႈဢိူၺ်း ပေႃႈၶႃႈလုၵ်ႈမႃးလႆႈ တၢင်းတီႈၽၢင်ငွၵ်းငႅင်ႇယဝ်ႉ။ ၶႃႈလႆႈမႃးပဵၼ်ၼၢင်းႁေႃၶမ်းၵႃႈ မိူဝ်ႈလဵဝ်ၼႆႉတႄႉ ၵွႆပၢႆဝႆႉမႃးလႄႈ ပဵၼ်ၸဝ်ႈၾႃႉမႁႃႇၵသတ်းတင်းသဵင်ႈ ယီႈပီသီႇယဝ်ႉ သၢင်ႈသၢင်ႈၼိူဝ်ဝၢၼ်ႈၼိူဝ်မိူင်း ၵမ်းၼႆႉ ၶႃႈလုၵ်ႈယိင်းၵေႃႈ လႆႈပဵၼ်ၸဝ်ႈၼၢင်းသၢင်ႈၼႂ်းဝၢၼ်ႈႁေႃႁိူင်း ၽူဝ်ၶႃႈၼႆႉၵေႃႈ ပဵၼ်ၸဝ်ႈပႃႈၼၢင်းၵိၼ်မိူင်းယဝ်ႉ။ ၼင်ႇၼႆ ပေႃႈၶဝ်ၵေႃႈၸူမ်းၼႃႇ မႄႈၶဝ်ၵေႃႈၸူမ်းၼႃႇ ဝႃႇသၼႃႇပုၼ်ႇလုၵ်ႈပေႃႈၵႃႈ ပၢၵ်ႇဝႃႈ ဢွင်ႇသြႃႇတူဝ်သုၶ ၸၢမ်းၸႃႇ ဢၢႆႈတုၵ်ႉၵတႃႇ ၸိုဝ်ႈလႆႈပဵၼ်လုၵ်ႈၶူၺ်ၵဝ် ဢၼ်လႂ်သေၵေႃႈ ပႃႇရမီႇၶဝ်ၸိူဝ်း ၵႂၢမ်းႁူႉၸုင်ႁႃ ၸဝ်ႈၾႃႉ ၸဝ်ႈၾႃႉတၢင်ႇပၼ် ႁဵတ်းၼႆၵွႆးၵွႆး မီးမႃးႁူဝ်ၸႂ်တြႃး ဝၼ်းၵႃႈ ဢမ်ႇမီးမႂ်ႇလုၵ်ႈၶူၺ်ၵေႃႈ ၼႆမၼ်းငၢႆႈ ဢေႈငၢႆႈ ပၢႆသမ်ႉမႃးယွင်ႈယေႃးလုၵ်ႈၶူၺ်ၸဝ်ႈ ၵေႃႈဝႃႈယူႇလႄႈ မၼ်းတၢၼ်ႇဢွင်ႇ ဝႃႈမၼ်းတၢၼ်ႇဢွင်ႇ ဢဝ်တုၵ်ႉထေႃႇၵေႃႈ ၵေႃႈလႆႈ ၸင်ႇဝႃႈမၼ်းၼႆႉငၢႆႈ ငၢႆႈၵူၺ်း။ ၸွၵ်ႇၵမ်းၼႆႉ ၼီႈထီႉထမ်း ပရိပူႇၼမ်ႇ တွႆႇတၢၼ်းၶၢၼ် သႅင်ၶမ်းလႅင်ၽြႃး သႅင်လၢဝ်ၸဝ်ႈႁဝ်း တၢၼ်းၶၢၼ် ၸႃႇလႄႈ ဢွင်ႇမင်ႇၵလႃႇ ၵႂၢမ်းမႃးၼႆႉ သုတ်ႇတႅင်းယႃႉသၢတ်ႈ ပႆဢွင်ႇသွင်တႅင်းယွၵ်ႇ ၸူဝ်ႈတွၵ်ႇလွင်ႈတေႃႇၽႃႇယွတ်ႈၸဝ်ႈ သၢမ်ပႃႇၵၸိူဝ်းယိၼ်းယဝ်ႉ လႆႈပဵၼ်မႁႃႇၵသတ်းၸဝ်ႈၶႆႇၾႃႉ ၸၢမ်ႇၼႃႇယုၵ်ႉတြႃႇ တေလွႆးလႄႈ ၵမ်းၼႆႉ တွႆႇတၢၼ်းၶၢၼ်လီ ပီႇယႃႇၸီႇ ထီႇယႃႇၶမ်း ပုၵ်ႉၽႅင်ႇ သီသႅင် ပုၵ်ႉဢသူႇ ၵႂၢင်ႈမူႇ သုပႃႇထီႇလီ မီးႁၢင်ႈၽႂ်ႁၢင်ႈမၼ်း ဢၵျူဝ်းၶၢမ်ႇတြႃး ၵူၼ်းႁူမ်ႇၵူႈထဝ်ႈလီယဝ်ႉ။ ၸႃႉ ၵမ်းၼႆႉ ၼႄပၼ်သၽေႃးတြႃး တြႃးသၽေႃး တီႈဢၼ်ယၢင်ႈလေႃး တႆႈလေႃး ၶိုၼ်ႈလေႃး ၶူၼ်ႈလေႃး ယိူၼ်ႈလေႃး ယၢင်ႈလေႃး လႄႈ သၽေႃးလွင်ႈတြႃး လႄႈ ပထွမ်ႇလႄႈ တီႈၼႃႈ ၵမ်းမႃးၼႆႉ ဢွင်ႇသီႇယႃႇတု သုၶ ၵျၢမ်းၶျႃႇ ၵတ်းယဵၼ်ဢေႇ ဢႃႇၼႃႇလွင်းၵေႃႈ မႃးပဵၼ်မႁႃႇသမ်ႇပုတ်ႉထ ဝူင်ႈၸၼ်ႉၸဝ်ႈပုတ်ႉထၽြႃး ဢၼ်ပဵၼ်ၼၢင်းငႃးၽၢတ်ႇ ၼၢင်းတႃႇတႅမ်ႈမူၼ်းၽၢတ်ႇဝဵင်းဝၢင်းၼၼ်ႉ မႃးပဵၼ်ယသေႃးထရႃႇၼၢင်းမိူင်း ဢၢမ်ႇယၢၼ်ႇၵႃႈႁူမ်ႈၸဝ်ႈ ဢၼ်ပဵၼ်ၶိၼ်ႁူင်သထေး ပၢၼ်ဢွၼ်မိူဝ်ႈၸိုၼ်ႈဝႃႈ တဵမ်ၵဝ်ႇ ၸၢတ်ႈၼႆႉ ၶိုၼ်းၼႃႈတၢႆသေ မႃးပဵၼ်လႃႇႁုလႃႇလုၵ်ႈၵၸဝ်ႈ လၢႆၽဝ်ႇၸွမ်းၸဝ်ႈၽြႃး ၵူၺ်းၵႃႈၼႆ သထေးလူင်ၼၼ်ႉ ၸၢတ်ႈၼႆႉမႃးပဵၼ်ၸိင်ႇဢၸႃႇမႃႇၼၸၢင်ႇယႃႇ ပူၼ်ႉသဵင်ႈဢတိၵ်ႈၼိၵ်ႈၵႃႈ ၸၢၵ်ႈလၢႆၽဝ်ႇၼႃႇ သတိင်ႇၵွမ်ႇ ဝၢႆးၵႃႈၶုၼ်ႁေႃၶမ်းမႃး ဢၼ်ၶုၼ်ႁေႃၶမ်းမိူၵ်ႈၼၼ်ႉ မႃးပဵၼ်တေႇဝတၢတ်ႈ ၼႄပၼ်ၸွမ်းဢလွင်းၸွမ်းၽြႃး ဝၼ်းၵႃႈၵႅၼ်ႇၸုမ်းႁူမ်ႈထွမ်ႇမႃးၸဝ်ႈတႃႉ ဢၼ်ပဵၼ်ပေႃႈတုၵ်ႉၶလွင်း မႃးပဵၼ်ၸဝ်ႈပႃႈၼၢင်းၼေႃႈ ၸွင်ႇလႄႈသုၵ်ႉၽေႃႇ ဢၼ်ပဵၼ်မႄႈၸဝ်ႈ ၼၢႆးတုၵ်ႉၵတႃႇ ၶိုၼ်းလႆႈပဵၼ်ဢိသီႇမႃႇယႃႇ မိူဝ်ႈတၢမ်ႇတူၵ်းတီႈတႃႇပိုၼ်း ၸိူဝ်းတႃႇႁေႃၼေႃႈ မူၼ်ႈမူၼ်ႈတႂ်ႈသိူဝ်း မူၼ်ႈမူၼ်ႈတႂ်ႈသိူဝ်းယဝ်ႉ ဝၢႆးၵႃႈၸိုၼ်ႈဢူႈၼၢင်း ၸွႆႈႁူဝ်ၼႃႈတႅမ်ႈ မိူဝ်ႈဢၸႃႇ ဢဝ်ဝႃႈ ၽွမ်ႉမႃးဝႃႈ တေပၢၼ်ၼၼ်ႉ မႃးပဵၼ် ၸဝ်ႈၶုၼ်ႁေႃၶမ်း မႃးဝူၺ်ႇသႃႇလီႇပီႇတိူင်း မိူင်းလႃး ၵႅၼ်ႇသုတ်းသၼ်ႇ ဢွင်ႇသဵင်ႈ ပၸိူဝ်ႇရေႇတႃႇ တႃႇၼႆႉ ၼႄပၼ် ၸိူင်ႉၼႆ တွႆႇတၢၼ်း ၶႃႈၼႃႈ ဢၼ်ၼမ် တၢမ်ႁိူၼ်း တၵႃႇပေႃႈၼွႆႉ သၢမ်လဵမ်ႈ ယွၵ်ႇၼၢင်း ဢႃႇ မိူၼ်တၢမ်သဝ်း သႅင်လိၼ် သႅင်ယၢင် လၢင်ယၢင် လေႃႈ သႃႇၽေႃး သြႃႇႁေႃးပျႃး တႄႉတၢၼ်ႇၼႃႇ ၵႂၢမ်းၶၢၼ် ၼွမ်ႉၵႂၢမ်းဝၢၼ် ႁေႃးတေႇသၼႃႇ ဢဝ်တဵမ်ၼုမ်ႇထဝ်ႈ ၸဝ်ႈဢႃႇၵႃႇ ပႃႇတီႇ တီႈပွင်ႇပၢႆႇ တၢင်းတၢင်းလႄႈဢွၵ်ႇ သူးပွင်ႇမႂ်ႇႁူႉ တူဝ်ၵႃႈၵမ်ႈၼႆႉ ၽႂ်ၵေႃႈလႆႈယူႇလူၺ်ႈ ဢႃႇယု ဝၼ်ႇၼ သုၶ ၶျၢမ်းသႃႇ ၵႃႈၸိူဝ်းယဵၼ်ဢေး ၽေးၵတ်းၵႆႇၵႂၢင်ႈ သႂ်ႇသိၼ်သၢင်လၢင်း ၽႂ်ၵေႃႈသွင်ႇပွင်ႇ မိူဝ်းယုၵ်ႉၶိုၼ်ႈတဝ်ႈ ဝၢင်းလူၺ်ႈတႃႇ မုၼ်ႁွႆႈမုၼ်ႁွႆႈ။